မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ဢၼ်ၼႆႉသဵင်ႁႃႉ။ မႂ်ႇသုင်ၶႃႈ။ မႃးၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ လႆႈယိၼ်းၼႃႇ။ သဵင်လင်ဢႃႈ။ မႂ်ႇသုင်ၶႃႈ။ သႂ်ႇၼႆႉတႄႉ။ လင်ၵေႃႈၼႆႉလႄႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပီမႂ်ႇ ႁွတ်ႈမႃးထိုင်ယဝ်ႉ။ ၼႂ်းပီမႂ်ႇ ပေႃႈသြႃႇတေပၼ် ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ႁႂ်ႈပဵၼ်သထေး ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈမီးငိုၼ်းၼမ် ႁႂ်ႈမီးၶမ်းၼမ် ၵူႈၵေႃႉၵူႈၵူၼ်း ၵူႈၸဝ်ႈ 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 ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ တေမႃးပၼ် ဢၼ်ၼဵတ်းၼဵတ်း ဢၼ်ၼဵတ်းၼဵတ်း ဢၼ်ယမ်ယမ် ၵမ်းလဵဝ်ၶႃႈ။ ပၼ်ဢၼ်ၼဵတ်းၼဵတ်းမၼ်း ပၼ်ဢၼ်ယမ်ယမ်မၼ်းၵမ်းလဵဝ်။ မိူဝ်ႈၼႆႉတႄႉ ပၼ်ႁႂ်ႈ ၽူႈထွမ်ႇငိၼ်းႁဝ်းၶဝ် ပဵၼ်ၵူၼ်းမီးငိုၼ်းၼမ် ပဵၼ်ၵူၼ်းမီးၶမ်းၼမ် ငိုၼ်းၵေႃႈၼမ် ၶမ်းၵေႃႈၼမ်။ မိူဝ်ႈၼႆႉ လႆႈႁၢင်ႈႁႅၼ်းမႃး တႃႇမႃးတွၼ်ႈပၼ် ၽူႈထွမ်ႇငိၼ်းႁဝ်းၶဝ် ၽႂ်လႆႈထွမ်ႇၼႆႉ လႆႈဝႃႈပဵၼ်ၵူၼ်းၵၢမ်ႇလီ လႆႈဝႃႈပဵၼ်ၵူၼ်းသုၼ်ႇလီ လႆႈဝႃႈပဵၼ်ၵူၼ်းၸူၵ်ႈလီတႄႉတႄႉၶႃႈ။ ၸူၵ်ႈလီဢၼ်ဝႃႈၼၼ်ႉ မၼ်းပဵၼ်ၵႂၢမ်းပႃႇလိ မၼ်းပွင်ႇဝႃႈ သုၶၼၼ်ႉၶႃႈ။ သုၶၼႆႉ ပေႃးမႃးတႅမ်ႈပဵၼ်လိၵ်ႈထႆးၼႆႉ ပွင်ႇဝႃႈ သူၶ။ ၵူၺ်းၵႃႈ ပိူၼ်ႈဢၢၼ်ႇဝႃႈ သူၶ၊ သုၶၵေႃႈ ပိူၼ်ႈဢၢၼ်ႇ ပိူၼ်ႈဢၢၼ်ႇဝႃႈ ၸူၵ်ႈ ၼႃႇ ၸူၵ်ႈ လီၼႆၶႃႈဝႃႈ။ လီၼႆႉတႄႉ ပဵၼ်ၵႂၢမ်းတႆး ပဵၼ်ၵႂၢမ်းထႆး ဢၼ်လဵဝ်ၼႃႇ။ ၵူၼ်းထႆးၵေႃႈဝႃႈလီ ၵူၼ်းတႆးၵေႃႈဝႃႈလီၼႆႉ ပဵၼ်ၶေႃႈလဵဝ်ၵၼ်ၶႃႈ။ ပီႈၼွင်ႉတႆးတင်းပီႈၼွင်ႉထႆးၼႆႉ ပဵၼ်ၸိူဝ်ႉၶိူဝ်းလဵဝ်ၵၼ် ပဵၼ်ပီႈၼွင်ႉၵၼ် ႁၵ်ႉၵၼ် ႁၵ်ႉၵၼ် ပႅင်းၵၼ် ၶဵင်ႇၵမ်ႇၽႃႇၶႃႈ။ ပေႃးဝႃႈ ၸူၵ်ႈလီၼႆႉၼႆႉ ပွင်ႇ တၢင်းတႆးၵေႃႈပွင်ႇ တၢင်းထႆးၵေႃႈပွင်ႇ။ ပေႃးဝႃႈ လၢပ်ႈလီၼႆႉၵေႃႈ ထႆးၵေႃႈပွင်ႇ တႆးၵေႃႈပွင်ႇ လၢပ်ႈလီ ၸူၵ်ႈလီ လၢပ်ႈလီၼႆႉ ၶဝ်ဝႃႈၸိူင်ႉၼၼ်ၼႃႇ။ ပေႃးၵႂၢမ်းတႆးၵေႃႈ ၸူၵ်ႈလီ လၢပ်ႈလီ ၵၢမ်ႇလီ သုၼ်ႇလီ။ မိူဝ်ႈၼႆႉ သုၼ်ႇလီၼႃႇ ၼႆၼႃႇ ပီႈၼွင်ႉတႆးဝႃႈ။ မိူဝ်ႈၼႆႉမီးသုၼ်ႇဢိူဝ်ႈ မိူဝ်ႈၼႆႉမၢၼ်ၼႃႇ ၼႆဝႃႈ ပီႈၼွင်ႉတႆးဝႃႈ။ မိူဝ်ႈၼႆႉမၢၼ်ဢိူဝ်ႈ မိူဝ်ႈၼႆႉပဵၼ်ဝၼ်းမၢၼ် မိူဝ်ႈၼႆႉပဵၼ်ဝၼ်းဢွင်ႇ မိူဝ်ႈၼႆႉပဵၼ်ဝၼ်းလႆႈ ဢမဵဝ်းလီ ၼႃႇ။ ၸဝ်ႈလႂ်ၵေႃႉလႂ် လႆႈထွမ်ႇလႆႈယိၼ်း ဢၼ်ပေႃႈသြႃႇမိူင်းလီလၢတ်ႈမိူဝ်ႈၼႆႉတႄႉ တႅမ်ႈဝႆႉမၢႆဝႆႉ တိုၼ်းဢမ်ႇၽိတ်း တိုၼ်းဢမ်ႇပိူင်ႈ တေပၼ်သူၸဝ်ႈပဵၼ်ၵူၼ်းမီးငိုၼ်းၼမ်။ လၢႆးမီးငိုၼ်းၼမ် မၼ်းပဵၼ်ၶူဝ်းသွင်ႇ ၼႂ်းႁႃႈပိူင်ၼႆႉ ဢၼ်ၼႆႉ လမ်ႇလွင်ႈလိူဝ်ပိူၼ်ႈၼေႃႈ ၼႂ်းႁႃႈပိူင်ၼႆႉ။ ၶၼ်ႇထႃႇႁႃႈပႃးၼႆဝႃႈ ၵႂၢမ်းပႃႇလိ။ ၶၼ်ႇထႃႇႁႃႈပႃးၼႆႉ ဢၼ်ပေႃႈသြႃႇတေပၼ်မိူဝ်ႈၼႆႉ ပဵၼ်ဢၼ်လမ်ႇလွင်ႈလိူဝ်ပိူၼ်ႈဢႃႈ။ လမ်ႇလွင်ႈလိူဝ်မေးၵွၼ်ႇၼႃႇ။ ပေႃးပဵၼ်မေးႁဝ်းၼႆႉ ႁဝ်းၵႂႃႇတၢင်းလႂ် ႁဝ်းၵေႃႈဢမ်ႇႁွင်ႉၵႂႃႇၸွမ်း။ ၵူၺ်းၵႃႈ မၢႆၾူၼ်းၼႆႉသမ်ႉ ၵႂႃႇတၢင်းလႂ် ႁဝ်းၸပ်းတူဝ်ၵႂႃႇတႄႉတႄႉ၊ ၵႂႃႇတၢင်းလႂ်ၵေႃႈ ၸပ်းတူဝ်ႁဝ်း၊ ၵႂႃႇတၢင်းလႂ်ၵေႃႈ ၸပ်းတူဝ်ႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၶၼ်ႇထႃႇႁႃႈပႃးၼႆႉ ဢၼ်ၼႆႉ လမ်ႇလွင်ႈလိူဝ်ပိူၼ်ႈ။ ၵွပ်ႈပိူဝ်ႈဝႃႈ ၵႂႃႇတၢင်းလႂ် ၸပ်းႁဝ်းတႃႇသေႇ။ ပေႃးဝႃႈမီးမေးၼႆႉ ႁၵ်ႉမေးၼႃႇႁႃႉၼႆ ႁၵ်ႉဢိူဝ်ႈ တႄႇဝႃႈမိူၼ်ၵၼ်။ ၵႂႃႇတၢင်းလႂ်ၵေႃႈ ႁဝ်းဢမ်ႇပႃးၵႂႃႇမေးၼႆႉ ႁဝ်းဝႆႉၵႃႈႁိူၼ်း။ ၵူၺ်းၵႃႈ ၾူၼ်းၼႆႉ ႁဝ်းပႃးၵႂႃႇၸပ်းတူဝ်ႁဝ်းတႃႇသေႇ။ ပေႃးလိုမ်းၾူၼ်းၼႆႉလႄႈ ဢမ်ႇမေႃယူႇဢႃႈ။ ပေႃးလိုမ်းၾူၼ်းၼႆႉ ဢမ်ႇမေႃယူႇဢႃႈ။ ၵဝ်လိုမ်းၾူၼ်းၵဝ်ဝႆႉၵႃႈႁိူၼ်းဢႃႈ။ ၾူၼ်းၵေႃႈဢမ်ႇလႆႈမႃးၼႆတႄႉ ဢလူဝ်း မၼ်းဢမ်ႇမေႃယူႇဢႃႈ ၵမ်းၼႆႉ။ ပေႃးမီးၾူၼ်းၼႆႉ လႆႈယိပ်းႁေလဵၼ်ႈ တီႈလၢႆႉ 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 ႁဵတ်းၼႆ မၼ်းၵျေႃႇၼႃႇ။ တၢင်းႁူႉၼႆႉၵေႃႈ မီးၼမ်ၼႃႇ။ တၢင်းႁူႉတၢင်းႁၼ် ၼႂ်းၵမ်ႇၽႃႇၼႆႉ ပိူၼ်ႈပၼ်ႁဝ်းမႃး၊ ပိူၼ်ႈပၼ်ႁဝ်း ႁႂ်ႈႁဝ်းပဵၼ်ၵူၼ်းလၵ်း၊ ပၼ်ႁဝ်း ႁႂ်ႈႁဝ်းပဵၼ်ၵူၼ်းမီးတၢင်းႁူႉ၊ ပၼ်ႁဝ်း ႁႂ်ႈႁဝ်းပူၵ်းပွင်ၼမ်ႉၵတ်ႉတူဝ်ၵဝ်ႇ၊ ႁႂ်ႈမီးပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ ဝီႇရိယပိင်ႇၺႃႇ ပိင်ႇၺႃႇ တူဝ်တွၼ်းၵူႈဝၼ်းၼႃႇ။ ၵူၼ်းဢၼ်တူၺ်းၾူၼ်းၼႆႉ တၢင်းႁူႉၼႆႉ လႆႈၼမ်ၼႃႇ၊ လႆႈႁဵၼ်းႁူႉ ႁူင်းႁဵၼ်း တၵ်ႉၵသူဝ်ႇ ဢၼ်ဝႃႈၼၼ်ႉ ယမ်ႉၵျႃႉပဵင်း ဢၼ်ၵူၼ်းလဵပ်ႈႁဵၼ်းၼႆႉ ၵူၼ်းလဵပ်ႈႁဵၼ်းၼႆႉ ၵၼ်ႇတေႃးၶႃႈ ၵူၼ်းဢၼ်လဵပ်ႈႁဵၼ်းၼႆႉ လႆႈႁူႉၼမ်လိူဝ်ၵူၼ်းဢၼ်ႁဵၼ်းတၵ်ႉၵသူဝ်ႇၵၼ်ၼႃႇ။ တၵ်ႉၵသူဝ်ႇၼႆႉ ၵႂၢမ်းတႆးဝႃႈ ၸၼ်ႉၸွမ်ၼေႃႈ ၸၼ်ႉၸွမ်။ ၵူၺ်းၵႃႈ ၸၼ်ႉၸွမ်ၼႆႉ တိုၵ်ႉပေႃႇၵူၺ်း မိူဝ်ႈၵူႈပွၵ်ႈ ပိူၼ်ႈႁွင်ႉဝႃႈ တၵ်ႉၵသူဝ်ႇၼႃႇ။ ၵႂၢမ်းမၢၼ်ႈဝႃႈ တၵ်ႉၵတူဝ်ႇ ၼၼ်ႉၼႃႇ။ ၶဝ်ၸဝ်ႈႁဵၼ်းထိုင်ၸၼ်ႉၸွမ်တၵ်ႉၵသူဝ်ႇ ယမ်ႉပဵင်းၵူၼ်းဢၼ်လဵပ်ႈႁဵၼ်း တင်းဝၼ်းတင်းၶိုၼ်း ၶတ်းၸႂ်ႁဵၼ်းၼႃႇ။ ပေႃးႁဝ်းၶတ်းၸႂ်ႁဵၼ်းၼႆႉ ႁဝ်းတေႁူႉၼမ်လိူဝ်ၶဝ်ဢိူဝ်ႈ။ မၢင်မဵဝ်းၵေႃႈ ၶဝ်ႁူႉၼမ်လိူဝ်ႁဝ်းဢိူဝ်ႈ၊ မၢင်မဵဝ်းၵေႃႈ ၶဝ်ၵျႃႉလိူဝ်ႁဝ်း၊ မၢင်မဵဝ်းၵေႃႈ ႁဝ်းၵျႃႉလိူဝ်ၶဝ်ၼႃႇ။ ၸင်ႇဝႃႈ တၢင်းႁူႉၼႆႉ လႆႈၼမ်ၼႃႇ ပေႃးမီးၾူၼ်းလီလီၼႆႉ။ မိူဝ်ႈၼႆႉ ပေႃႈသြႃႇတေပၼ်မၢႆၾူၼ်း သွင်တူဝ်တၢင်းလင်သုတ်းၼႃႇ၊ သွင်တူဝ်တၢင်းလင်သုတ်း သွင်တူဝ်တၢင်းလင်သုတ်းၼႆႉ ႁႂ်ႈပဵၼ်တူဝ်မီးငိုၼ်းၼႃႇ၊ ႁႂ်ႈပဵၼ်တူဝ်မီးငိုၼ်း။ မႃး မႃးပၼ်ဢဝ်ၵမ်းလႄႈ။ ၵူၼ်းမႃးတူၺ်းမီး 100 ပၢႆယဝ်ႉၶႃႈ၊ ၵူၼ်းတူၺ်းၼမ်ဢႃႈ။ တူဝ်ၼပ်ႉ 36 ဢမ်ႇၼၼ်ၵေႃႈ တူဝ်ၼပ်ႉ 63 ၼႃႇ၊ ႁႂ်ႈမၼ်းယူႇတၢင်းလင်သုတ်းဢႃႈ။ ပေႃးယူႇတၢင်းလင်သုတ်း ၵၼ်ႇတေႃးၶႃႈ၊ ပေႃးယူႇတၢင်းလင်သုတ်းသုတ်း ၼႂ်းမၢႆၾူၼ်းသူၸဝ်ႈၼၼ်ႉ 36 ဢမ်ႇၼၼ်ၵေႃႈ 63 ၼႆႉ ၵၢၼ်ငိုၼ်းလီ တၢင်းႁၵ်ႉလီ မဵတ်ႉတႃႇလီ မီးၵူၼ်းၸွႆႈ။ သမ်ႉပေႃးဝႃႈ ၵႂႃႇတၢင်ႇဝၢၼ်ႈတၢင်ႇမိူင်းၵေႃႈ မီးၵူၼ်းပႂ်ႉႁပ်ႉတွၼ်ႈ မီးၵူၼ်းၸွႆႈထႅမ် မီးၵူၼ်းၸွႆႈလိူဝ်။ သင်ဝႃႈႁဵတ်းၵၢၼ်တၢင်းၵႃႉတၢင်းၶၢႆၵေႃႈ ၵူၼ်းမႃးသိုဝ်ႉၼႆႉ ဢမ်ႇၶၢတ်ႇ ဢမ်ႇၽၢတ်ႇ မီးယူႇတႃႇသေႇ မီးယူႇၵူႈၶိင်ႇၵူႈၶၢဝ်းၵူႈယၢမ်း။ 36 63 ၼႆႉ ႁဵတ်းသင်လႄႈ ပႄႉလီၼႆၼႆႉ 3 တင်း 6 6 တင်း 3 ၼႆႉ ပေႃးပွင်ၵၼ်ၼႆ လႆႈတူဝ် 9 ၶႃႈ။ ထႅင်ႈမဵဝ်းၵေႃႈ တူဝ် 3 ၼႆႉ ပဵၼ်ဢင်ႇၵႃႇ၊ တူဝ် 6 ၼႆႉ ပဵၼ်သွၵ်ႈၵျႃႇ။ သွၵ်ႈၵျႃႇတင်းဢင်ႇၵႃႇၼႆႉ ၶဝ်ပဵၼ်ဝၼ်းႁၵ်ႉၵၼ်ၶႃႈ။ သွၵ်ႈၵျႃႇတင်းဢင်ႇၵႃႇၼႆႉ ၶဝ်ပဵၼ်ဝၼ်းႁၵ်ႉၵၼ်။ ပေႃးၵႂၢမ်းတႆးပိူၼ်ႈဝႃႈ ဝၼ်းဢင်းၵၢၼ်း ဝၼ်းသုၵ်း ပဵၼ်ဝၼ်းႁၵ်ႉၵၼ်။ ဝၼ်းဢင်းၵၢၼ်းပဵၼ်တူဝ် 3၊ ဝၼ်းသုၵ်းပဵၼ်တူဝ် 6။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီးမၢႆၾူၼ်း 36 ဢမ်ႇၼၼ်ၵေႃႈ 63 ယူႇဝႆႉတၢင်းပၢႆသုတ်းမၼ်း ပၼ်ၼႆလႄႈ မီးငိုၼ်း မီးတင်းပီဢႃႈ။ ၼႂ်းပီၼႆႉ ပေႃးၽႂ်ဢမ်ႇပႆႇမီးငိုၼ်းၵေႃႈ ၵႂႃႇသိုဝ်ႉမၢႆၾူၼ်း ဢၼ်တၢင်းလင်သုတ်းမီး 36 ဢမ်ႇၼၼ်ၵေႃႈ 63 သူၸႂ်ႉတူၺ်းၵႃႈ။ ပီၵၢႆၼႆႉ သူမီးငိုၼ်းၵႃႈႁိုဝ်ၼႃႇ။ ပီၵၢႆၼႆႉ သူမီးငိုၼ်း 1 လၢၼ်ႉ၊ ပီၼႆႉတႄႉ သူတေမီးငိုၼ်း 3 လၢၼ်ႉၼႃႇ။ ပေႃးဝႃႈမၼ်းတူဝ်းမႃးၶႃႈ၊ မၼ်းတူဝ်းမၼ်းၼမ်မႃးၶႃႈ၊ တူဝ်းမႃးၼမ်မႃးၶႃႈ။ မၢႆၽူင်း သွင်တူဝ် တၢင်းလင်သုတ်းသုတ်းၶႃႈၼႃႇ၊ သွင်တူဝ်တၢင်းလင်သုတ်း ႁႂ်ႈမီး 36 ဢမ်ႇၼၼ်ၵေႃႈ 63။ ၵၢၼ်ငိုၼ်းလီ ၵၢၼ်ငၢၼ်းလီ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းမီးမဵတ်ႉတႃႇ ၵူၼ်းၸွႆႈထႅမ်ၼမ် ၵၢၼ်ၵႃႉၶၢႆလီ ႁႃငိုၼ်းလႆႈလီ မဵတ်ႉတႃႇလီ ၼႆၶႃႈ။ ၶေႃႈထီႉၼိုင်ႈ။ ၶေႃႈထီႉသွင် မၢႆၽူင်း သွင်တူဝ်တၢင်းလင်သုတ်း ႁႂ်ႈပဵၼ် 42 ဢမ်ႇၼၼ်ၵေႃႈ 24။ ဢၼ်ၼႆႉသမ်ႉ လွင်ႈမဵတ်ႉတႃႇ ပိယ ဢၸုၼ်း ပိယ မဵတ်ႉတႃႇ ဢၸုၼ်းၼႆႉ ထီႉၼိုင်ႈဢႃႉ လႆႈထီႉၼိုင်ႈဢႃႉဝႃႈ။ လွင်ႈပိယ လွင်ႈမဵတ်ႉတႃႇ လွင်ႈဢၸုၼ်းၼႆႉ လႆႈထီႉၼိုင်ႈဢႃႉ။ ပေႃးဝႃႈၽႂ်မီး 24 ဢမ်ႇၼၼ်ၵေႃႈ 42 ယူႇဝႆႉတၢင်းလင်သုတ်း ပေႃးၼႆၼႃႇ မၢႆၽူင်းၵေႃႉၼႆႉၼႆႉ မဵတ်ႉတႃႇလီ ဢၸုၼ်းလီ ဢလူဝ်း မဵတ်ႉတႃႇဢၸုၼ်းၼႆႉတႄႉ လႆႈထီႉၼိုင်ႈဢဝ်ၼႃႇ။ လၢတ်ႈသင်ၵေႃႈလီႁၵ်ႉ ႁဵတ်းသင်ၵေႃႈ မီးၵူၼ်းပၼ်ႁႅင်း ၵႃႉၶၢႆၵေႃႈလီ ဢုပ်ႇပိူၼ်ႈၵေႃႈ လႆႈလွင်ႈလႆႈတၢင်းဢႃႉ။ ၵႃႈၼင်ႇႁဝ်းယိူင်းဢၢၼ်းဝႆႉၼၼ်ႉ ႁႃငိုၼ်းၵေႃႈလႆႈငိုၼ်း ႁႃတၢင်းႁၵ်ႉၵေႃႈလႆႈတၢင်းႁၵ်ႉ။ ဢၼ်ၼႆႉ တူဝ်ၼပ်ႉ 42 ဢမ်ႇၼၼ်ၵေႃႈ 24။ တူဝ်ၼပ်ႉ 4 ပွင်ႇဝႃႈ ပုတ်ႉထႁူး၊ တူဝ်ၼပ်ႉ 2 ပွင်ႇဝႃႈ ဝၼ်းၸၼ် ဝၼ်းတၼင်းလႃႇ ၶဝ်ပဵၼ်ဝၼ်းထွၵ်ႈၵၼ်ၶႃႈ။ တၼင်းလႃႇလႄႈ ပုတ်ႉထႁူးၼႆႉ ၶဝ်ပဵၼ်ဝၼ်းထွၵ်ႈၵၼ်။ ၵမ်းၼႆႉ 2 တင်း 4 ပွင်းၵၼ်ပဵၼ် 6 ၶႃႈ။ 6 ၼႆႉ ပွင်ႇဝႃႈ ငိုၼ်းသူတ်း၊ 6 ၼႆႉ ပွင်ႇဝႃႈ ငိုၼ်းဢၼ်ႁဝ်းလႆႈဢဝ်မိုဝ်းယိပ်းႁႂ်ႈဢၢၼ်ႇၼၼ်ႉ 6 ၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်းၵျေႃႇသိူဝ်းၸႂ် တၢင်းပိယမဵတ်ႉတႃႇ ဢၶဵတ်ႇမဵတ်ႉတႃႇ ဢၸုၼ်း 42 24 ၼႆႉ လႆႈထီႉၼိုင်ႈဢႃႉၼႃႇ။ ၵမ်းၼႆႉသမ်ႉ သိုပ်ႇၵႂႃႇထႅင်ႈ ၵူႈထီႉသၢမ် 15 51။ တူဝ် 1 ၼႆႉ ပဵၼ် တၼင်းၼူၺ်ႇ၊ တူဝ် 5 ၼႆႉ ပဵၼ် ၵျႃႇသပတေး၊ တူဝ် 1 ၼႆႉ ပဵၼ် ဝၼ်းဢႃးတိတ်ႉ၊ တူဝ် 5 ၼႆႉ ပဵၼ် ဝၼ်းၽရိႁတ်ႉ ဝၼ်းၽတ်း။ သွင်တူဝ်ၼႆႉ ၶဝ်ဝႃႈ ၼႂ်းသြႃႇပေႇတၢင်ႇ မႁႃႇပုတ်ႉတႅင်ႇ ပိူၼ်ႈဝႃႈပဵၼ်ဝၼ်းထွၵ်ႈၵၼ်ၼႃႇ။ ဝၼ်းတိတ်ႉလႄႈဝၼ်းၽတ်း ပဵၼ်ဝၼ်းထွၵ်ႈၵၼ်၊ ဝၼ်းၸၼ်လႄႈဝၼ်းပုတ်ႉ ပဵၼ်ဝၼ်းထွၵ်ႈၵၼ်၊ ဝၼ်းဢင်းၵၢၼ်းလႄႈဝၼ်းသုၵ်း ပဵၼ်ဝၼ်းထွၵ်ႈၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၶဝ်ပဵၼ်ဝၼ်းထွၵ်ႈၵၼ်။ 1551၊ 1 ပဵၼ်တႃဝၼ်း၊ 2 ပဵၼ်လိူၼ်၊ 3 ပဵၼ်လွင်ႈၵႅၼ်ႇၶႅင်၊ 4 ပဵၼ်လွင်ႈတၢင်းလၢတ်ႈတၢင်းၸႃ၊ 5 ပဵၼ်သတိပၺ်ႇၺႃႇ ပဵၼ်ၶူးပႃးဢႃႇၸၢၼ်ႇ ပဵၼ်သြႃႇ ပဵၼ်ၽူႈဢွၼ်ႁူဝ် ပဵၼ်ၽူႈၼမ်းၼႃႇ တူဝ် 5 ၼႆႉၼႃႇ။ ၵမ်းၼႆႉ 1551 ပေႃးၼႆၸိုင် တႃဝၼ်း ပၼ်သၢႆလႅင်း၊ တူဝ် 5 သမ်ႉပဵၼ်သတိပၺ်ႇၺႃႇ ပိၺ်ႇၺႃႇတဵမ်တူဝ်။ ၵူၼ်းမီးပၺ်ႇၺႃႇ သမ်ႉမီးသၢႆလႅင်း ပေႃးၼႆလႄႈ ၽႂ်လႂ်ၵေႃႈႁူႉၸၵ်းၼႃႇ ၽႂ်လႂ်ၵေႃႈၵမ်ႉထႅမ်။ ၵွပ်ႈပိူဝ်ႈဝႃႈ 1551 ၼႆႉ ပဵၼ်ၵူၼ်းမီးၸႂ်တြႃးၽဵင်ႇပဵင်းၼႃႇ ပဵၼ်ၵူၼ်းမီးၸႂ်တြႃးၽဵင်ႇပဵင်း ဢမ်ႇပေႉၵိၼ်ပိူၼ်ႈ ဢမ်ႇၼိၵ်ႈၸၢၵ်ႈပိူၼ်ႈ ဢမ်ႇၸင်းပိူၼ်ႈ ဢမ်ႇယႃႉပိူၼ်ႈ ဢမ်ႇၵဝ်းပိူၼ်ႈ။ ပေႃးၽႂ်မီးတူဝ်ၼပ်ႉ 1551 ၼႆႉ ပဵၼ်ၵူၼ်းလီ ပဵၼ်ၵူၼ်းၸႂ်လီ မီးသၽေႃးတြႃးသိုဝ်ႈယူဝ်း ၸႂ်ၽႃႇၵၢင်ဝၢင်းၶိုင်ႈ မီးၸႂ်မဵတ်ႉတႃႇၽဵင်ႇပဵင်း ၶႂ်ႈႁႂ်ႈပိူၼ်ႈၶိုၼ်ႈယႂ်ႇ ၶႂ်ႈႁႂ်ႈပိူၼ်ႈလႆႈလီ ၶႂ်ႈႁႂ်ႈပိူၼ်ႈပွင်ႇၸႂ် ၶႂ်ႈႁႂ်ႈပိူၼ်ႈမီးတၢင်းႁူႉ ၶႂ်ႈႁႂ်ႈပိူၼ်ႈလႆႈတၢင်းၵတ်းယဵၼ် ၶႂ်ႈႁႂ်ႈပိူၼ်ႈမၢၵ်ႈမီးငိုၼ်းၶမ်းၼႆႉ ၶဝ်ၶတ်းၸႂ်ပၼ်ပိူၼ်ႈတႃႇသေႇ။ တူဝ်ၼပ်ႉ 1551 ၼႆႉ ပွင်ႇဝႃႈ ၶတ်းၸႂ်ပၼ်ပိူၼ်ႈ ႁႂ်ႈပိူၼ်ႈလႆႈလီ ႁႂ်ႈပိူၼ်ႈလႆႈၶိုၼ်ႈယႂ်ႇမႂ်ႇသုင် တူဝ်တွၼ်း တွၼ်းတူဝ် လိူဝ်ၵဝ်ႇ။ ၵွပ်ႈၼၼ်လႄႈ ပ ပေႃးၽႂ်မီးတူဝ်ၼပ်ႉ 1551 ၼႆႉ လွင်ႈၸႂ်လီၼႆႉ လႆႈထီႉၼိုင်ႈ။ ပေႃးၽႂ်ပဵၼ်ၵူၼ်းၸႂ်ၵျၢမ်း ပေႃးၽႂ်ပဵၼ်ၵူၼ်းၸႂ်ဝႆး ပေႃးၽႂ်ပဵၼ်ၵူၼ်းတေႃးသယႂ်ႇ ပေႃးၽႂ်ပဵၼ်ၵူၼ်းၸႂ်လမ်ငၢႆႈ ပေႃးၼႆ ၸႂ်ႉတူဝ်ၼပ်ႉ 1551 မႃးဝႆႉတၢင်းလင်သုတ်း ပေႃးၼႆတႄႉ လႅၵ်ႈလၢႆႈ ပဵၼ်ၵူၼ်းၸႂ်လီ ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးၸႂ်ၽႃႇၵၢင်ဝၢင်းၶိုင်ႈ ပဵၼ်ၵူၼ်းမီးတြႃးၼႂ်းထမ်း ၼႂ်းထမ်ႇမ တြႃးၽဵင်ႇပဵင်း ပဵၼ်ၵူၼ်းလီႁၵ်ႉၵမ်းလဵဝ်ၶႃႈ။ ယဝ်ႉၵေႃႈ မီးၵူၼ်းၸွႆႈထႅမ် မီးၵူၼ်းလူင်ၸွႆႈတႃႇသေႇ တုၵ်ႉၶ ၵႂႃႇတၢင်းလႂ်ၵေႃႈ ဢမ်ႇလႆႈၼႃႈလဵၵ်ႉၶႃႈ။ 15 ၼႆႉၼႃႇ မီးၼႃႈမီးတႃ မီးသရေႇၼႃႈတႃ မီးၵူၼ်းႁၵ်ႉ မီးၵူၼ်းၸွႆႈတႃႇသေႇၶႃႈ။ ဢၼ်ၼႆႉ 15။ ၵမ်းၼႆႉသမ်ႉ ၵႂႃႇထႅင်ႈၵူႈၶႃႈ ၵူႈထီႉသီႇၶႃႈ။ ၵူႈထီႉသီႇၼႆႉ 5335။ 5335 ၼႆႉ ပေႃးဢဝ်ဝႆႉတၢင်းလင်သုတ်း ပေႃးၼႆ ၵူၼ်းၵေႃႉၼႆႉၼႆႉ ပဵၼ်ၵူၼ်းၵႆႉ ပဵၼ်ၵူၼ်းႁဵတ်းၵၢၼ် ၶႅမ်ႉလႅပ်ႈ ယဝ်ႉၵေႃႈ မေႃသင်ႇသွၼ်ပိူၼ်ႈ မေႃဢုပ်ႉပိူင်ႇပိူၼ်ႈ မေႃပူၵ်းပွင်ပၼ်ပိူၼ်ႈ မေႃဢွၼ်ပိူၼ်ႈႁဵတ်း လွင်ႈႁဵတ်းသၢင်ႈ ၵၢၼ်ငၢၼ်း ပုၼ်ႈတႃႇၶိုၼ်ႈယႂ်ႇမႂ်ႇသုင် ပုၼ်ႈတႃႇလီသေဢွၼ် တွၼ်းသေၵဝ်ႇၼႆႉ ၶဝ်မေႃဢွၼ်ႁူဝ် မေႃၶတ်းၸႂ် ယဝ်ႉၵေႃႈ ၵူၼ်းလုၵ်ႈၼွင်ႉၶဝ် တပႄးၶဝ်ၵေႃႈ ႁၵ်ႉၶဝ်ၼႃႇ ႁၵ်ႉၶဝ်ၼႃႇ။ ၵွပ်ႈပိူဝ်ႈဝႃႈ ၶဝ်ပဵၼ်ၵူၼ်းဢၼ်မေႃဢွၼ်ႁူဝ် မီးၼမ်ႉၸႂ်ၽူႈဢွၼ်ႁူဝ် မေႃႁဵတ်းမေႃသၢင်ႈ မေႃလၢတ်ႈမေႃၸႃ မေႃယူႇမေႃသဝ်း မေႃၶိုင်မေႃပွင် မေႃဝၢင်းၽႅၼ် ၵူႈပိူင်ပိူင်ၼႃႇ 5335 ၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုၵ်ႈၼွင်ႉၵေႃႈႁၵ်ႉၵႄႈ။ ပေႃးၽႂ်မီးလုၵ်ႈၼွင်ႉတပႄး ပေႃးၽႂ်မီးတပႄးတပၢၼ်း ၸႂ်ႉတူဝ်ၼပ်ႉ 5335 ၼႆႉ လီတႄႉတႄႉ။ သင်ဝႃႈမီးတပႄး ပေႃးႁဝ်းၸႂ်ႉပဵၼ်သုၼ်ႇတူဝ်ၵေႃႉလဵဝ်ၼႆၵေႃႈ ၼႃႈၵၢၼ်ၶိုၼ်ႈယႂ်ႇ မီးတၢင်းၶိုၼ်ႈယႂ်ႇမႂ်ႇသုင် မီးၵူၼ်းၸွႆႈထႅမ် ဢမ်ႇၶၢတ်ႇဢမ်ႇဝၢႆးၶႃႈ လီဢၢမ်းၵႄႈ။ ဢၼ်ၼႆႉ တူဝ်ၼပ်ႉ 5335။ သၢမ် ပဵၼ်ဢင်ႇၵႃႇ၊ ႁႃႈ ပဵၼ်ၵျႃႇသပတေး၊ သၢမ် ပဵၼ်ဝၼ်းဢင်းၵၢၼ်း၊ ႁႃႈ ပဵၼ်ဝၼ်းၽတ်းၼႃႇ။ ၶဝ်ပဵၼ်ဝၼ်းထွၵ်ႈၵၼ်ၶႃႈ၊ ၶဝ်ပဵၼ်ဝၼ်းထွၵ်ႈၵၼ် ဝၼ်းဢင်းၵၢၼ်းလႄႈဝၼ်းၽတ်း။ ဢင်ႇၵႃႇၵျႃႇတေး သထေးတေႃႇၸူဝ်ႈ ၼႆႉ ၵႂၢမ်းတႆးပိူၼ်ႈဝႃႈ ဢင်ႇၵႃႇၵျႃႇတေး သထေးတေႃႇၸူဝ်ႈ ဝႃႈ ၵူၼ်းဝၼ်းဢင်ႇၵႃႇ ႁႂ်ႈၵူၼ်းဝၼ်းၵျႃႇတေးၼႆႉ ပေႃးဢဝ်ၵၼ်ၼႆႉ ပဵၼ်သထေးတေႃႇၸူဝ်ႈ ၼႆဝႃႈ။ ဢင်ႇၵႃႇၵျႃႇတေး သထေးတေႃႇၸူဝ်ႈ ၼႆႉ ၵႂၢမ်းပိူၼ်ႈဝႃႈၸိူင်ႉၼၼ်။ ဝၼ်းသုၵ်းမေႃလၢတ်ႈ ဝၼ်းဢင်းၵၢၼ်းၸွမ်းႁၵ်ႉ ၼႆဝႃႈ။ ဝၼ်းသုၵ်းမေႃလၢတ်ႈ ဝၼ်းဢင်းၵၢၼ်းၸွမ်းႁၵ်ႉ ၼႆဝႃႈ။ ၵူၼ်းဝၼ်းသုၵ်း တင်းၵူၼ်းဝၼ်းဢင်းၵၢၼ်းၼႆႉ ပေႃးႁူပ်ႉၵၼ်ၼႆႉ ႁၵ်ႉၵၼ်တႄႉတႄႉ ၵွပ်ႈပိူဝ်ႈဝၼ်းၶဝ်ထွၵ်ႈၵၼ်ၼႃႇ။ ၵူၼ်းဝၼ်းသုၵ်းၼႆႉ မေႃလၢတ်ႈ၊ ၵူၼ်းဝၼ်းဢင်းၵၢၼ်းၼႆႉ မၼ်းပဵၼ်ထၢတ်ႈလူမ်းၼေႃႈ၊ ၸွမ်းၸႂ်ၶဝ်တိၵ်းတိၵ်းဢႃႉ၊ ၶဝ်လႆႈပဵၼ်ၵေႃႉႁၵ်ႉၵၼ်ၼႃႇ။ ဝၼ်းဢင်းၵၢၼ်းၼႆႉၵေႃႈ ဝၼ်းသုၵ်းၼႆႉၵေႃႈ ႁၵ်ႉၵၼ်၊ ဝၼ်းဢင်းၵၢၼ်းလႄႈ ဝၼ်းၽတ်းၵေႃႈ ပဵၼ်ဝၼ်းထွၵ်ႈၵၼ်ၼေႃႈ။ ၶႅမ်ႉၵႄႈ။ ဢၼ်ၼႆႉပဵၼ် 3553 ၼႃႇ။ ဢၼ်ၼႆႉ ပေႃးၽႂ်ၸႂ်ႉပဵၼ်မၢႆၽူင်း မၢႆထူဝ်းရသပ်း ဝႆႉတူဝ်တၢင်းလင်သုတ်း ပေႃးၼႆၵေႃႈ မီးၵူၼ်းၸွႆႈတႃႇသေႇၼႆၶႃႈ၊ မီးၵူၼ်းၸွႆႈတႃႇသေႇ မီးတၢင်းၶိုၼ်ႈယႂ်ႇမႂ်ႇသုင်တႄႉတႄႉ။ ယဝ်ႉၵေႃႈ လုၵ်ႈၼွင်ႉႁၵ်ႉ ၵူၼ်းပႃႈတႂ်ႈႁၵ်ႉတႄႉတႄႉၶႃႈၼႃႇ။ ပေႃးဝႃႈပဵၼ်ႁူဝ်ၼႃႈၶွပ်ႈၶူဝ်း ပေႃးဝႃႈ ႁူဝ်ၼႃႈၶွမ်ႇပၼီႇ ဢမ်ႇၼၼ်ၵေႃႈ ပဵၼ်ၶူးသွၼ်ႁူင်းႁဵၼ်း ဢမ်ႇၼၼ်ၵေႃႈ ပဵၼ်သိုၵ်း ပဵၼ်သိူဝ် ပဵၼ်ႁူမ်ႇလူမ်ႈ ပဵၼ်ပူႇႁဵင် ပူႇၵၢင်ႉ ပူႇမိူင်း ၸိူဝ်းၼႆႉ ဢၼ်တီႈမီးလုၵ်ႈၼွင်ႉတပႄးႁႃႉ ဢၼ်လူဝ်ႇလႆႈဢုပ်ႉၵူၼ်းၼမ်ၼမ်ႁႃႉ ၸိူဝ်းၼႆႉ လူဝ်ႇလႆႈၸႂ်ႉတူဝ်ၼပ်ႉ 5335 ၼႆႉ လီလိူဝ်ပိူၼ်ႈၶႃႈ။ ၽႂ်လႂ်ႁဵတ်းၵၢၼ်ၵူၼ်းတင်းၼမ် ႁဵတ်းသိုၵ်း ႁဵတ်းသိူဝ် ႁဵတ်းၶႃႈႁၢပ်ႇၵၢၼ်ၶုၼ် ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ဢုပ်ႉပိူင်ႇၽွင်းငမ်း ၵၢၼ်ပူၵ်းပွင် ၵူၼ်းတင်းၼမ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ပေႃးၽႂ်ပဵၼ်ၵူၼ်းမီးၼႃႈတီႈပုၼ်ႈၽွၼ်းၸိူင်ႉၼၼ်ၼႆ ၸႂ်ႉတူဝ်ၼပ်ႉ 3553 ယႃႇပေလိုမ်းလႃးလႃး။ ယႃႇပေပၼ်လုတ်ႈ ယႃႇပေပၼ်ႁၢမ်းၶႃႈ။ ၼႆႉပဵၼ်လီတႄႉတႄႉၶႃႈ။ ၸွႆႈသူၸဝ်ႈလႆႈ ၼမ်ထူၼ်ႈဢႃႈ။ ပေႃးဢမ်ႇယုမ်ႇၵေႃႈ ၸၢမ်းတူၺ်း။ ပီၵၢႆ သူၸဝ်ႈမီးငိုၼ်း 1 လၢၼ်ႉ၊ ပီၼႆႉ သူၸဝ်ႈမီး 3 လၢၼ်ႉ ၼႃႈ။ တူဝ်းၶိုၼ်ႈမႃး ယွတ်ႈငိုၼ်းၵေႃႈတူဝ်း၊ ၼႃႈၵၢၼ်ၵေႃႈတူဝ်း၊ ယွတ်ႈငိုၼ်းၵေႃႈတူဝ်း ၼႃႈ။ ၵမ်းၼႆႉ မႃးထိုင် ၵူႈထီႉၼိုင်ႈ ၵူႈထီႉသွင် ၵူႈထီႉသၢမ် ၵူႈထီႉသီႇ ၵူႈထီႉႁႃႈ။ ၵမ်းၼႆႉ မႃးထိုင် ၵူႈထီႉႁႃႈၼေႃႈ။ တႅမ်ႈဝႆႉႁႂ်ႈၶႃႈ။ ၵူႈထီႉႁႃႈ ၼိုင်ႈ သွင် သၢမ် သီႇ ႁႃႈ။ ဢၼ်ၼႆႉ ၵူႈထီႉႁႃႈၼႃႈ။ ပေႃးမႃးထိုင် ၵူႈထီႉႁႃႈၼႆႉသမ်ႉ 1661။ ပေႃးၽႂ်ၸႂ်ႉ 1661 ၼႆႉ ပေႃးမႄႈယိင်းၸႂ်ႉ ၵေႃႈလႆႈၽူဝ်ထဝ်ႈ၊ ပေႃးဢမ်ႇၼၼ်ၵေႃႈ လႆႈၽူဝ်ၼုမ်ႇၼုမ်ႇၼႃႈ။ ပေႃးၵူၼ်းၸၢႆးၸႂ်ႉ ၵေႃႈလႆႈမေးထဝ်ႈ၊ ပေႃးဢမ်ႇၼၼ်ၵေႃႈ လႆႈမေးၼုမ်ႇၼုမ်ႇၼႃႈ။ ဢၼ်ၵႂႃႇၵၼ်မွၵ်ႈ 10 ပီ 20 ပီ ဢသၢၵ်ႈၼႆႉၼႃႈ၊ ဢၼ်ၼႆႉပဵၼ်လွင်ႈတၢင်းႁၵ်ႉၼေႃႈ။ ပေႃးဝႃႈၵူၼ်းၸၢႆးၸႂ်ႉၼႆၵေႃႈ ၵူၼ်းၸၢႆးၼႆႉ ဢသၢၵ်ႈ 60 ပေႃးၶႂ်ႈလႆႈမေး ဢသၢၵ်ႈ 20 30 ၵေႃႈလႆႈၶႃႈ။ ဢမ်ႇၼၼ်ၵေႃႈ ၶႂ်ႈလႆႈထဝ်ႈထဝ်ႈၵေႃႈလႆႈ၊ ၶႂ်ႈလႆႈၼုမ်ႇၼုမ်ႇၵေႃႈလႆႈ။ မၼ်းၶိုၼ်ႈၸွမ်းႁႅင်းထၢတ်ႈတူဝ်ၼပ်ႉ 1661 ၼႆႉၶႃႈ။ မၼ်းတေဢမ်ႇလႆႈၵူၼ်းသႅၼ်းလဵဝ်ၵၼ်၊ မၼ်းတေလႆႈၵူၼ်းတၢင်ႇဝႆးၶႃႈ၊ ၵူၼ်းတၢင်ႇဝႆး။ ဝႆးၼိုင်ႈၵေႃႈ လဵၵ်ႉၼႃႇ ဢသၢၵ်ႈ 18 တင်းဢသၢၵ်ႈ 60 ဢဝ်ၵၼ်၊ ဝႆးၼိုင်ႈၵေႃႈ ဢသၢၵ်ႈ 30 တင်းဢသၢၵ်ႈ 60 ဢဝ်ၵၼ်။ ၼႆႉပိူၼ်ႈႁွင်ႉဝႃႈ ၵူၼ်းတၢင်ႇဝႆး။ ထႅင်ႈဝႆးၼိုင်ႈၵေႃႈ ၵွင်ႉၼုမ်ႇၵွင်ႉထဝ်ႈ ၵွင်ႉၼုမ်ႇၵွင်ႉထဝ်ႈ ပဵၼ်ၽူဝ်မေးၵၼ်။ ဢၼ်ၼႆႉပဵၼ်ႁႅင်းထၢတ်ႈတူဝ်ၼပ်ႉ 1661 ၼႂ်းလွင်ႈတၢင်းႁၵ်ႉ။ ၼၼ်ႉၵေႃႈပဵၼ်လွင်ႈလီယူႇ။ ၵူၺ်းၵႃႈ တူဝ်ၼပ်ႉ 1661 ၼႆႉသမ်ႉ ၵၢၼ်ငိုၼ်းလီတႄႉတႄႉၶႃႈ။ ပေႃးဝႃႈၽႂ်ပဵၼ်ၵူၼ်းၵဵပ်းငိုၼ်းဢမ်ႇယူႇ ၸူႉငိုၼ်းဢမ်ႇလႆႈ ႁွမ်ငိုၼ်းဢမ်ႇပဵၼ် လႆႈမႃးၵေႃႈသဵင်ႈၶိုၼ်း လႆႈမႃးၵေႃႈသဵင်ႈၵႂႃႇ ႁႂ်ႈႁႃမႃးလၢႆလိူၼ်လၢႆဝၼ်းၵေႃႈ ပေႃးလႆႈမႃးဢမ်ႇႁိုင်ၼၼ်ႉ သမ်ႉၶိုၼ်းသဵင်ႈၵႂႃႇ။ ပွင်ႇဝႃႈ ၵဵပ်းငိုၼ်းယူႇ ၵဵပ်းငိုၼ်း ဢမ်ႇၸူႉလႆႈ ဢမ်ႇႁွမ်လႆႈၼႆ ၸႂ်ႉတူဝ်ၼပ်ႉ 61 ဢမ်ႇၼၼ်ၵေႃႈ 16 ဝႆႉတၢင်းလင်သုတ်း ၼႃႈ လီတႄႉတႄႉၶႃႈ။ ဢၼ်ၼႆႉ ပေႃႈသြႃႇၵေႃႈၸႂ်ႉမႃး 7 ပီယဝ်ႉၼေႃႈ။ ဝၼ်း တူဝ်ၼိုင်ႈၼႆႉ ပဵၼ်ဝၼ်းတိတ်ႉၶႃႈ၊ တူဝ်ႁူၵ်းၼႆႉ ပဵၼ်ဝၼ်းသုၵ်းၶႃႈၼေႃႈ။ ဝၼ်းတိတ်ႉလႄႈဝၼ်းသုၵ်း ပဵၼ်သေႃးရသတီႇပမ်ႇၶႃႈ။ ၵႂၢမ်းမၢၼ်ႈဝႃႈ သေႃးရသတီႇပမ်ႇ 16 မိူင်းလူင် ႁိူဝ်ႈလႅင်းၼႆၶႃႈ။ ပႃးၵႂၢမ်းတႆးႁဝ်း တီႇပမ်ႇၼႆႉ ပွင်ႇဝႃႈလႅင်းၶႃႈ။ သေႃးရသၼႆႉ 16 မိူင်းလူင်။ ပေႃးဝႃႈၶႂ်ႈၸႂ်ႉၵေႃႈၸႂ်ႉလႆႈၼႃႇ၊ ၵမ်ႉၸႂ်ၵမ်ႉၵျိူၵ်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈသူၸဝ်ႈၵျိူၵ်ႈၵေႃႈၸႂ်ႉလႆႈ၊ ၶႃႈၵေႃႈလၢတ်ႈၼႄဢထိပ်ႉပႄႇမၼ်းၼႆႉ။ ၵမ်းၼႆႉ သိုပ်ႇမႃးထႅင်ႈ ၵူႈထီႉႁူၵ်းၶႃႈ။ ၵူႈထီႉႁူၵ်းၼႆႉ ၵႃႈလိူဝ်ပိူၼ်ႈ ၵႃႈၶၼ်ယႂ်ႇလိူဝ်ပိူၼ်ႈ ႁွမ်လိူဝ်ပိူၼ်ႈ ၵူၼ်းၶႂ်ႈလႆႈလိူဝ်ပိူၼ်ႈ ၽႂ်ၽႂ်ၵေႃႈၶႂ်ႈလႆႈ ၽႂ်ၽႂ်ၵေႃႈၶႂ်ႈမီး ၽႂ်ၽႂ်ၵေႃႈၶႂ်ႈပဵၼ်ၸဝ်ႈၶွင်မၼ်း ၵွပ်ႈပိူဝ်ႈဝႃႈ ၸိုဝ်ႈသဵင်မၼ်းၼႆႉ ႁွမ်ၼႃႇ။ ၵမ်းၼႆႉ ပေႃးၵူၼ်းမီးၼႆသမ်ႉ ပဵၼ်ႁိုဝ်ၼႆ ပေႃးၵူၼ်းမီး 5665 ၼႆသမ်ႉ ၵျေႃႇၼႃႇၼႆဝႃႇ ပဵၼ်သိူဝ်ၼွၼ်းၵိၼ်ၼႆဝႃႇ။ တွင်းသူယၢမ်ႈယိၼ်းၼႆႉ သိူဝ်ၼွၼ်းၵိၼ် သိူဝ်ၼႆႉ ၵျေႃႇၼႃႇၼၼ်ႉၼႃႇ။ မၼ်းလႆႈတၢင်းၵိၼ်ၼမ်ၼင်ႇ ၵၢပ်ႈမႃး ပေႃးၵႂႃႇဢဝ်ဝူဝ်းမႃးၵေႃႈ မႃးဝၢင်းဝႆႉၵေႃႈ ၼွၼ်းႁႂ်ႈၵိၼ်၊ ပေႃးၵႂႃႇဢဝ်ၵႂၢင်မႃးၵေႃႈ မႃးဝၢင်းႁႂ်ႈၼွၼ်းႁႂ်ႈၵိၼ်၊ ၵိၼ်ယဝ်ႉၵေႃႈ ၼွၼ်းၵႃႈၼၼ်ႉ လိုဝ်ႈႁိူဝ်ႉၵႃႈၼၼ်ႉ ပေႃးတွင်ႉမႆႈၶိုၼ်းၵိၼ်ထႅင်ႈၼႃႇ။ ပိူၼ်ႈႁွင်ႉဝႃႈ သိူဝ်ၼွၼ်းၵိၼ်ၼႆၶႃႈဝႃႈ ဢၼ်ၼႆႉ။ တူဝ်ၼပ်ႉသိူဝ်ၼွၼ်းၵိၼ်ၼၼ်ႉ ပဵၼ်တူဝ်လႂ်လႃႇ လုင်းသြႃႇၼႆ 56 ဢၼ်ၼၼ်ႉၵေႃႈ 65 ၼႆၶႃႈဝႃႈ။ မၼ်းၵျေႃႇၼႃႇဝႃႈ ၵူၼ်းၸႂ်ႉ 5665 ၼႆႉ တၢင်းၵျေႃႇၼႂ်းမိူင်းၵူၼ်းၼႆႉ ပဵၼ်ၸေးၸိမ်ႇ ပဵၼ်ၸေးၸိမ်ႇ ၸေးၸိမ်ႇ ၵူၼ်းႁဝ်းၼႆႉဝႃႈ ဢီႈသင်ၵေႃႈ ငၢႆႈၵႂႃႇႁႂ်ႈၵူႈမဵဝ်းၼၼ်ႉၵႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၼႆႉ ၽွမ်ႉၵၼ်ႁႃ တူဝ်ၼပ်ႉ 5665 ႁႂ်ႈမၼ်းယူႇတၢင်းလင်သုတ်းၶႃႈၼႃႇ၊ ႁႂ်ႈမၼ်းယူႇတၢင်းလင်သုတ်းသုတ်း ၼႂ်းမၢႆၽူင်းႁဝ်းၼႆႉ ႁႂ်ႈယူႇတၢင်းလင်သုတ်းၼႃႇ တီႈၶႃႈလၢတ်ႈၼႆႉ။ ပေႃးယူႇတၢင်ႇတီႈတႄႉ မၼ်းၵေႃႈ ယူဝ်းယူဝ်းၵၼ်ၶႃႈ။ မၼ်းၵေႃႈပဵၼ် မၼ်းၽိသဵတ်ႇၶႃႈ။ ပေႃးယူႇတၢင်ႇတီႈတႄႉ ဢၼ်တီႈၽိသဵတ်ႇၼႆႉ ဢၼ်တီႈလၢၵ်ႇလၢႆးၼႆႉ ႁႂ်ႈၵႂႃႇယူႇတၢင်းလင်သုတ်းၼၼ်ႉ ၼၼ်ႉၼႃႇ ၽိသဵတ်ႇ မၼ်းလၢၵ်ႇလၢႆး။ ပေႃးၽႂ်မီးၵေႃႈ ၵူၼ်းၵေႃႉၼၼ်ႉၵေႃႈ တူၺ်းၶႃႈလႃႈ။ ၽဝၸၢတ်ႈပၢၼ်ၼၼ်ႉ မၼ်းမီးတၢင်းတုၵ်ႉၶၶႃႈ ၵူၼ်းၵေႃႉၼႆႉၼႃႇ။ ႁဵတ်းသင်ၵေႃႈ ငၢႆႈႁႂ်ႈၵူႈမဵဝ်းၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ တူဝ်ၼပ်ႉ 5665 ၼႃႇ။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၵူႈမၢၵ်ႈမီး ၵူႈမီးလၢပ်ႈ ၼႆဝႃႈ။ ၶဝ်တႅမ်ႈဝႆႉ ၶူႈသၢပ်ႇ ၶူႈၶျူၵ်ႈ ၼႃႇ။ မၼ်းပွင်ႇဝႃႈ ပဵၼ်ၵူႈဢၼ်မီးၶျူၵ်ႈမီးလၢပ်ႈ လႄႈၵေႃႈ ၵူႈဢၼ်မီးငိုၼ်းမီးၶမ်း ၼႆဝႃႈ။ 5665 ၼႆႉၼႃႇ လူဝ်ႇၼႃႇၼႆႉ ၽႂ်လႂ်ၵေႃႈလူဝ်ႇ ၽႂ်လႂ်ၵေႃႈၶႂ်ႈလႆႈ ၽႂ်လႂ်ၵေႃႈႁႃ မီးၵႃႈၵူၼ်းႁႃမၼ်းၶႃႈၼႃႇ မီးၵႃႈၵူၼ်းႁႃ။ ၽႂ်လႂ်ၵေႃႈ ၶႂ်ႈပဵၼ်ၸဝ်ႈၶွင်မၼ်းၼႃႇ။ ပေႃးလႆႈပဵၼ်ၸဝ်ႈၶွင်ၵေႃႈ ဢဝ်မႃးသႂ်ႇထူင်ႁဝ်းၼၼ်ႉၼႃႇ ဢဝ်မႃးသႂ်ႇထူင်ၸပ်းတူဝ်တႄႉ သႂ်ႇထူင်ၸပ်းတူဝ်တႄႉ ၵၢင်လႂ်ၵေႃႈ ၵွပ်ႈပိူဝ်ႈဝႃႈ ႁဝ်းႁၵ်ႉၼႃႇ။ မၢႆၽူင်းၼႆႉၶႃႈ ပေႃးႁဝ်းၵႂႃႇလွင်းသွမ်း ႁဝ်းၵေႃႈလၢတ်ႈဝႃႈ ႁဝ်းၵႂႃႇလွင်းသွမ်း၊ ပေႃးႁဝ်းၵႂႃႇလူႇၵႂႃႇတၢၼ်း ႁဝ်းဝႃႈၵႂႃႇလူႇၵႂႃႇတၢၼ်းၼႆ ႁဝ်းလၢတ်ႈမၼ်းၼႆ မၼ်းၵေႃႈၸွႆႈႁဝ်းဢႃႈ မၼ်းၵေႃႈလႆႈၵုသူဝ်ႇၼႃႇ။ မၼ်းၵေႃႈလႆႈၵုသူဝ်ႇၶႃႈ။ တူဝ်ၼပ်ႉ 5665 ၼႆႉ 6 ၼႆႉပဵၼ်ဝၼ်းသုၵ်းၶႃႈ၊ 5 ၼႆႉပဵၼ်ဝၼ်းၽတ်းၼႃႇ၊ 6 ပဵၼ်ဝၼ်းသွၵ်ႉၵျႃႇ၊ 5 ပဵၼ်ဝၼ်းၵျႃႇသပတေးၼႃႇ။ ဢၼ်ၼႆႉလီလိူဝ်ပိူၼ်ႈၵူႈၼိုင်ႈ၊ လင်လိူဝ်ပိူၼ်ႈၵူႈၼိုင်ႈ၊ ႁွမ်လိူဝ်ပိူၼ်ႈၵူႈၼိုင်ႈ၊ ၵူၼ်းၶႂ်ႈလႆႈၼမ်လိူဝ်ပိူၼ်ႈၵူႈၼိုင်ႈ၊ ၵူၼ်းႁႃသိုဝ်ႉၵႃႈလိူဝ်ပိူၼ်ႈၵူႈၼိုင်ႈၼႆၶႃႈၼႃႇ ပေႃႈမႄႈပီႈၼွင်ႉၶဝ်ၼႃႇ။ ၵႃႈလိူဝ်ပိူၼ်ႈၶႃႈ၊ ၵႃႈၶၼ်ယႂ်ႇလိူဝ်ပိူၼ်ႈ၊ ၵွပ်ႈပိူဝ်ႈၵူၼ်းႁႃၼမ်၊ ၵွပ်ႈပိူဝ်ႈၵူၼ်းၵျိူၵ်ႈၼမ်ၼႃႇ။ မၼ်းတေလင်မိူဝ်ႈလဵဝ် မၼ်းလင်မႃးတႄႇမိူဝ်ႈၵွၼ်ႇၼႃႇ၊ 5665 ၼႆႉ လင်မႃးတႄႇမိူဝ်ႈလႂ်ပုၼ်ႉၼႃႇ မၼ်းႁိုင်ၼႃႇၼႃႇ၊ 5665 ၼႆႉ မၼ်းလင်မႃးႁိုင်ၼႃႇၶႃႈ။ မၼ်းလင်မႃးတႄႇမိူဝ်ႈႁိုင်ၼႆႉၼႃႇ။ မိူဝ်ႈ 789 ၼႆႉ ပိူၼ်ႈႁွင်ႉဝႃႈ တူဝ်ၼပ်ႉမင်းၵွၼ်းၼႆႉ မၼ်းတိုၵ်ႉလင်ၵူၺ်း။ ယဝ်ႉၵေႃႈ တူဝ်ၼပ်ႉသၢမ်ၵူၵ်း ႁၼ်မိူၼ်ၸိူင်ႉၼင်ႇ တူဝ်ၼပ်ႉ 639၊ 6399၊ 6395 ၸိူဝ်းၼႆႉ မၼ်းၵေႃႈလင်မိူဝ်ႈ ပေႃးႁိုင်ၼႃႇ၊ ပေႃးႁိုင် မိူဝ်ႈပၢၼ်သၢမ်ၵူၵ်းလင်ၼႃႇၵူၺ်း။ ၵူၺ်းၵႃႈ 5665 ၼႆႉ မၼ်းလင်မႃးတႄႇမိူဝ်ႈဢွၼ်တၢင်းၼၼ်ႉၶႃႈ၊ လင်တႄႇမိူဝ်ႈပိူၼ်ႈလႄႉၵၼ် မႂ်ႇမႂ်ႇၼၼ်ႉၶႃႈၼႃႇ ၼေႃႈ၊ မႂ်ႇမႂ်ႇၼၼ်ႉ။ ပေႃးဝႃႈ တၢင်းပၢႆသုတ်းၼႆႉ ႁႂ်ႈပဵၼ် 5665၊ 56 ၵေႃႈလႆႈ 65 ၵေႃႈလႆႈ မၼ်းမိူၼ်ၵၼ်ၶႃႈ။ ၵမ်းၼႆႉ ငဝ်ႈၼႆႉသမ်ႉပဵၼ် 95 ၼႆႉ၊ 95 ၼႆႉ ပွင်ႇဝႃႈ ႁူဝ်မင်းၵွၼ်းၼႆၶႃႈၼႃႇ။ 95 ၼႆႉ ပွင်ႇဝႃႈ ႁူဝ်မင်းၵွၼ်း။ မင်းၵွၼ်းၵေႃႈ ၵႂၢမ်းတႆးႁဝ်းဝႃႈ ငိူၵ်ႈၼၼ်ႉၼႃႇ ငိူၵ်ႈၼႃႇ။ ၵႂၢမ်းမၢၼ်ႈဝႃႈ ၼၵႃးၼႆၼေႃႈ၊ ၼၵႃး။ ၼႆႉ 5665 ၼႆႉ ပွင်ႇဝႃႈ ၽႂ်မီးၵေႃႈ ငၢႆႈၵူႈမဵဝ်းၶႃႈ။ တၢင်းလၢတ်ႈတၢင်းၸႃ တၢင်းႁဵတ်းတၢင်းသၢင်ႈ လွင်ႈႁႃငိုၼ်းႁႃၶမ်း လွင်ႈၵပ်းသိုပ်ႇၵူၼ်း လွင်ႈၶဝ်ႈဢွၵ်ႇၵူၼ်း လွင်ႈပူၵ်းပွင်ၽဝတူဝ်ၵဝ်ႇ လွင်ႈႁႃၵိၼ်ႁႃယမ်ႉ ႁဵတ်းသၢင်ႈၵၢၼ်ငၢၼ်းၵၢၼ်ငိုၼ်း ဢမ်ႇဝႃႈၵၢၼ်ၵႃႉၶၢႆ ဢမ်ႇဝႃႈၵၢၼ်ၸဝ်ႈၵၢၼ်ၶုၼ် ဢမ်ႇဝႃႈၵၢၼ်ဝၢၼ်ႈၵၢၼ်မိူင်း ဢမ်ႇဝႃႈၵၢၼ်ၵပ်းသိုပ်ႇ ၸႂ်ႉသူပ်း ႁႄႉလႆႈႁႃလဵင်ႉတွင်ႉ သိပ်းသၢမ်သႅၼ်ပိူင်ၶႃႈ။ ပေႃးၽႂ်မီး 5665 ၼႆလႄႈ ၵူၼ်းၵေႃႉၼႆႉ ပဵၼ်ဢၼ်ၵူၼ်းၽိသဵတ်ႇၼႃႇၶႃႈၼေႃႈ၊ ပဵၼ်ၵူၼ်းၽိသဵတ်ႇ။ မၼ်းငၢႆႈႁႄႉၵူႈမဵဝ်းၼၼ်ႉၵေႃႈ ႁဵတ်းသင်ၵေႃႈ မၼ်းၺႃးတုၵ်ႉ မၼ်းၺႃးယၢပ်ႇ၊ မၼ်းႁဵတ်းသင်ၵေႃႈ မၼ်းငၢႆႈငၢႆႈၼႃႇ။ ပိူၼ်ႈယၢပ်ႇ မၼ်းယၢပ်ႇ၊ ပိူၼ်ႈတုၵ်ႉ မၼ်းတုၵ်ႉၼႆၶႃႈ။ မၼ်းပဵၼ်ၸိူင်ႉၼၼ်ၶႃႈ။ ၸင်ႇဝႃႈပိူၼ်ႈၵျိူၵ်ႈၼႃႇၼေႃႈ။ ၵမ်းၼႆႉ ႁဝ်းတေသိုပ်ႇၵႂႃႇထႅင်ႈ ၵူႈထီႉၸဵတ်းၶႃႈ။ ၵူႈထီႉၸဵတ်းၼႆႉႁမ်ႉ 4664။ ဢၼ်ၼႆႉၼႆႉ မိူဝ်ႈၵမ်းပူၼ်ႉၼႆႉ လင်ၵမ်းဢဝ်ၼေႃႈ။ ပေႃးသမ်ႉဝႃႈ ပေႃးၽႂ်မီး 4664 ၼႆ ပေႃးၽႂ်လႆႈလၢတ်ႈတေႃႇ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ ပေႃးၽႂ်လႆႈလၢတ်ႈတေႃႇၼႆ မၼ်းလုၵ်ႉလႆႈဢႃႈ၊ မၼ်းၶႂ်ႈဢုပ်ႇ ၼိုင်ႈဢုပ်ႇၼိုင်ႈလီဢုပ်ႇ ၼိုင်ႈဢုပ်ႇၼိုင်ႈလီဢုပ်ႇ ႁႂ်ႈၼႆ 4664 ၼႆႉ။ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ၼႃႇ။ ၵူၺ်းၵႃႈ 4664 ၼႆႉ ႁဵတ်းသင်လႄႈ ၵူၼ်းၸႂ်ႉမၼ်းၼမ်ၼႃႇ။ လုင်းသြႃႇတေလၢတ်ႈၼႄဝႃႈ 4664 ၼႆႉ မၼ်းပဵၼ်ထၢတ်ႈၼမ်ႉၼင်ႇၵၼ်။ မၼ်းပဵၼ်ထၢတ်ႈၼမ်ႉၼင်ႇၵၼ်။ ပေႃးႁဝ်းဢဝ်ငိုၼ်း ဢဝ်ၶမ်းမႃးၼႆၵေႃႈ မၼ်းၶႂ်ႈၵႂႃႇၵိၼ်ဢၼ်လီဢၼ်ဝၢၼ်ၼႃႇ၊ ၵႂႃႇသိုဝ်ႉၵိၼ်ၶဝ်ႈလီၽၵ်းဝၢၼ်၊ ၵႂႃႇသိုဝ်ႉၵိၼ်ၼိူဝ်ႉၵိၼ်ပႃ၊ ၵႂႃႇသိုဝ်ႉၵိၼ်တၢင်းၵိၼ်တၢင်းယမ်ႉ ဢၼ်ဝၢၼ်ဝၢၼ်၊ ၵႂႃႇသိုဝ်ႉၼုင်ႈၶူဝ်းဢၼ်ၶႅမ်ႉၶႅမ်ႉ၊ ၵႂႃႇသိုဝ်ႉၶိူင်ႈတႃးၼႃႈတႃးတႃ၊ ၵႂႃႇသိုဝ်ႉတႃးတူဝ်တႃးၶိင်း၊ ၵႂႃႇသိုဝ်ႉမဵဝ်းႁၢင်ႈၶိူင်ႈႁၢင်ႈၽၢင်၊ ၵႂႃႇသိုဝ်ႉဢၼ်ႁၢင်ႈလီ၊ ၵႂႃႇသိုဝ်ႉဢၼ်ၶႅမ်ႉၶႅမ်ႉ မႃးၸႂ်ႉမႃးတိုဝ်း၊ ၵႂႃႇသိုဝ်ႉဢၼ်ဝၢၼ်ဝၢၼ် မႃးၵိၼ်မႃးယမ်ႉ ႁဵတ်းၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁႅင်းလႄႈ ဢမ်ႇၸႂ်ႉ 46 ၶႅမ်ႉၵႃႈလႃႈ။ 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ ၽႂ်လႆႈလၢတ်ႈတေႃႇသမ်ႉ ပေႃးဢမ်ႇၶႂ်ႈၵိုတ်း ဢမ်ႇၶႂ်ႈပေႃးၼႆ ၶႅမ်ႉၵႃႈ။ ႁဵတ်းသင်လႄႈ ၵူၼ်းၸႂ်ႉဢမ်ႇၼမ်ၼႆ ၵွပ်ႈပိူဝ်ႈၼၼ် လႆႈသတိ လွင်ႈတၢင်းၵျေႃႇၶႃႈ။ ပေႃးဝႃႈ ၽႂ်ၸႂ်ႉ 4664 ၼႆၵေႃႈ ႁႂ်ႈမီးသတိ လွင်ႈတၢင်းၵျေႃႇသိူဝ်းၽွင်ႈ၊ ႁႂ်ႈလူတ်းယွမ်း လွင်ႈလႄႇ လွင်ႈၵိၼ် လွင်ႈၸႂ်ႉတိုဝ်း တီႈမၼ်းဢမ်ႇပေႃးမီးၽွၼ်းလီ၊ ဢမ်ႇၼၼ်ၵေႃႈ မီးၽွၼ်းလီ မၼ်းႁႅင်းၵႃႈၼႃႇ ၸိူဝ်းၼၼ်ႉ လူဝ်ႇလႆႈသတိဢိတ်းၼိုင်ႈၼေႃႈ။ 4664 ၼႆႉ ငိုၼ်းၵေႃႈလႆႈလီၼႃႇ၊ ငိုၼ်းၵေႃႈလႆႈလီ လႆႈငၢႆႈ၊ ၵူၺ်းၵႃႈ ၸဝ်ႈၵဝ်ႇသမ်ႉပဵၼ်ၵူၼ်းၸၢႆႇငၢႆႈၼၼ်ႉၼႃႇ၊ ၵိၼ်ၶႅမ်ႉ ၼုင်ႈၶႅမ်ႉ ၵျိူၵ်ႈဢၼ်ၶႅမ်ႉ ၵျိူၵ်ႈဢၼ်ၵႃႈ ၵႃႈဢမ်ႇၵူဝ် ပေႃးၶႂ်ႈလႆႈသိုဝ်ႉတိၵ်းတိၵ်းၼၼ်ႉၼႃႇ။ 4664 ၼႆႉၵေႃႈလီယူႇၼႃႇ၊ တႄႇဝႃႈ ဝႆႉသတိလွင်ႈၸႂ်ႉၸၢႆႇဢိတ်းၼိုင်ႈၼၼ်ႉၵႃႈ။ 6 ပဵၼ်ဝၼ်းသုၵ်း ပွင်ႇဝႃႈ လွင်ႈပိင်ႇၺႃႇပၢႆးမွၼ်း လွင်ႈဢၼုပိင်ႇၺႃႇ တၢင်းၵျေႃႇသိူဝ်းၸႂ်လႄႈ ပဵၼ်ငိုၼ်း။ 4 လွင်ႈလၢတ်ႈ လွင်ႈဢုပ်ႇ လွင်ႈၵပ်းသိုပ်ႇၵူၼ်း မေႃလၢတ်ႈမေႃၸႃ မေႃၵပ်းသိုပ်ႇ မေႃဢုပ်ႇ။ ယဝ်ႉၵေႃႈ သမ်ႉၵႂႃႇႁူပ်ႉဝၼ်းသုၵ်း၊ ဝၼ်းသုၵ်းသမ်ႉပဵၼ်ပိင်ႇၺႃႇပၢႆးမွၼ်းၼႃႇ၊ ပိင်ႇၺႃႇပၢႆးမွၼ်း ဢၼုပိင်ႇၺႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်သွင်ၵေႃႉၼႆႉ ပေႃးႁူပ်ႉၵၼ်ၼႆႉ ၵေႃႉသမ်ႉမေႃလၢတ်ႈ ၵေႃႉသမ်ႉပဵၼ်ၵူၼ်းၵျေႃႇၼၼ်ႉၼႃႇ။ ဝၼ်းသုၵ်းၼႆႉပဵၼ်ၵူၼ်းၵျေႃႇ၊ ဝၼ်းတူဝ် 4 ၼႆႉသမ်ႉပဵၼ်ၵူၼ်းမေႃလၢတ်ႈမေႃဢုပ်ႇၼႃႇ။ ပေႃးၶဝ်ၺႃးၵၼ်ၼႆၵေႃႈ ၵႂႃႇၵိၼ်ၵျေႃႇ၊ ဢၼ်လႂ်ၶႅမ်ႉၵေႃႈ သိုဝ်ႉမႃးသႂ်ႇ မႃးၸႂ်ႉမႃးတိုဝ်း၊ ဢၼ်လႂ်ဝၢၼ် သိုဝ်ႉမႃးၵိၼ် ပဵၼ်ၸိူင်ႉၼၼ်။ ဢၼ်ၼႆႉ လၢတ်ႈၼႄတီႈပွင်ႇၶႃႈၼေႃႈ။ လီယူႇၶႃႈ။ ႁႂ်ႈမၢႆၽူင်းၽႂ်မီး သွင်တူဝ်တၢင်းလင်သုတ်း ပဵၼ် 64 ဢၼ်ၼၼ်ႉၵေႃႈ 46 ၵေႃႈ ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ ၽႂ်လႆႈလၢတ်ႈတေႃႇၵေႃႈ ၼိုင်ႈဢုပ်ႇ ၼိုင်ႈလီဢုပ်ႇၶႃႈ။ ၵမ်းၼႆႉသမ်ႉ မႃးထိုင်ၵူႈထီႉ 8 ၶႃႈၼေႃႈ၊ မႃးထိုင်ၵူႈထီႉ 8။ ၵူႈထီႉ 8 ၼႆႉသမ်ႉ 96 ဢမ်ႇၼၼ်ၵေႃႈ 69 ၶႃႈ၊ ဝႆႉတၢင်းပၢႆၶႃႈၼေႃႈ။ 96 69 ဢၼ်ၼႆႉ လႆႈငိုၼ်းလီၼႃႇ ၼႃႇ၊ လႆႈငိုၼ်းလီၼႃႇ။ 96 69 ၼႆႉ လႆႈငိုၼ်းလီၼႃႇ။ မၼ်းမႅၼ်ႈၵူၼ်းၵႃႉၶႃႈ၊ မၼ်းမႅၼ်ႈၵူၼ်းၵႃႉ၊ ၵူၼ်းၵႃႉဢၼ်ႁပ်ႉငိုၼ်းၵူႈဝၼ်း သိုဝ်ႉၵူႈဝၼ်း ၶၢႆၵူႈဝၼ်း သိုဝ်ႉၵူႈဝၼ်း ၶၢႆၵူႈဝၼ်း မၼ်းမႅၼ်ႈၵူၼ်းၸိူင်ႉၼၼ်ၶႃႈ။ ၵေႃႈဝႃႈ ငိုၼ်းၼိုင်ႈ 69 96 ၼႆႉ မၼ်းပဵၼ်ပႃသွင်တူဝ် ဢဝ်ႁူဝ်မႃးၵွင်ႉၵၼ်ၸိူင်ႉၼႆၶႃႈ။ ၵေႃႈ ႁူဝ်ပႃသွင်တူဝ်ၼႆႉ မႃးၵွင်ႉၵၼ်ၼၼ်ႉၼႆႉ မုၼ်ၸိူင်ႉၼင်ႇပၢင်ႇၵႃႇ မုၼ်ၸိူင်ႉၼင်ႇၽတ်ႉလူမ်းၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် 69 96 ၼႆႉ လႆႈငိုၼ်းလီထူၼ်ႈ။ ၵူၺ်းၵႃႈ မၼ်းမႅၼ်ႈၵူၼ်းၵႃႉ ဢၼ်ပိူၼ်ႈသိုဝ်ႉၵူႈဝၼ်း ၶၢႆၵူႈဝၼ်းၼၼ်ႉ ငိုၼ်းၼႆႉ မႃးၵူႈဝၼ်း ၸၢႆႇၵူႈဝၼ်း မႃးၵူႈဝၼ်း ၸၢႆႇၵူႈဝၼ်း ၸိူင်ႉၼင်ႇၼၼ်ၼႃႇ။ ဢမ်ႇၵဵပ်းလႆႈႁႃႉ ၼႆလႄႈ ၵဵပ်းလႆႈၶႃႈ။ မၼ်းဢမ်ႇၸႂ်ႈဝႃႈ လႆႈပျၢင်ႉ တေၸၢႆႇၶိုၼ်းပျၢင်ႉၵေႃႈ ဢမ်ႇၸႂ်ႈ။ မၼ်းမႃး 1000 မၼ်းၵေႃႈၸၢႆႇၶိုၼ်း 200-300 ၼႃႇၶႃႈ။ ၵႂၢမ်းတႆးႁဝ်းဝႃႈ မႃး 1000 ၸၢႆႇ 200-300 ၵႃႈၼၼ်ႉၶႃႈ။ မၼ်းၸၢႆႇၵေႃႈၸၢႆႇဝႆး မႃးၵေႃႈမႃးဝႆးၼၼ်ႉၼႃႇ ၵႂႃႇဝႆးမႃးဝႆး။ ၵူၺ်းၵႃႈ မၼ်းၵေႃႈလိူဝ်ၼႃႇ မၼ်းၵေႃႈမႃးၼမ်။ ပေႃးမႃး 1000 ႁဝ်းၵေႃႈၸၢႆႇၵႂႃႇ 300 မၼ်းၵေႃႈၵိုတ်းယူႇ 700 ၼၼ်ႉၼႃႇ။ မၼ်းလႆႈလီယူႇၼႃႇ။ ၸင်ႇဝႃႈ ဢဝ်မႃးပဵၼ်တူဝ်ၼပ်ႉမီးငိုၼ်းၼမ် ၼႂ်း 10 ၵူႈၼၼ်ႉ ပႃး 46 64 လႄႈ 96 69 ၼႆၶႃႈ။ ဢၼ်တီႈဝႃႈငိုၼ်း ပေႃးၽႂ်ၸႂ်ႉၼႆၵေႃႈ ငိုၼ်းၼႆႉ ၵႂႃႇတႃႇသေႇမႃးတႃႇသေႇၼေႃႈ။ ဢၼ်ၼႆႉၵေႃႈ ႁႂ်ႈလႆႈႁူႉဝႆႉတီႈပွင်ႇၵႂႃႇ။ ၵမ်းၼႆႉ 96 69 ၼႆႉသမ်ႉ ဢၵျူဝ်းသမ်ႉ ပၼ်ၵူၼ်းႁဝ်းၸႂ်ၵျေႃႇၶႃႈ၊ ပဵၼ်ၵူၼ်းၸႂ်ၵျေႃႇ ပဵၼ်ၵူၼ်းၵျေႃႇသိူဝ်းၸႂ်တႃႇသေႇ။ မၼ်းဢမ်ႇ ဢမ်ႇတုၵ်ႉၶၼႃႇ ဢမ်ႇတုၵ်ႉၶ။ မိူၼ်ၸိူင်ႉဝႃႈ ၼင်ႈႁႂ်ႈဝူၼ်ႉပဵၼ်ၸူဝ်ႈမူင်း ၸူဝ်ႈမူင်း၊ ၼင်ႈႁႂ်ႈဝူၼ်ႉပဵၼ် 2-3 ၸူဝ်ႈမူင်း၊ ၼင်ႈၶီႈၶီႈငဝ်ငဝ်ပဵၼ် 3 ၸူဝ်ႈမူင်းၼႆႉ မီး။ ပေႃးၸႂ်ႉ 9669၊ 9559 ၼႆႉ ပေႃးၸႂ်ႉၼႆႉၼႃႇ တူဝ်ၼပ်ႉသွင်ၵူႈၼႆႉ ပေႃးမႃးယူႇတၢင်းလင်သုတ်းၼႆႉ တႃႇတေပဵၼ်ၵူၼ်းၶီၶီငဝ်ငဝ် ၼင်ႈမႃး 3 ၸူဝ်ႈမူင်း ဢမ်ႇၵိၼ်ယမ်ႉ ဢမ်ႇယုမ်ႉဢမ်ႇၶူဝ် ဢမ်ႇပဵၼ်ၶႃႈ။ ပဵၼ်ၵူၼ်းတီႈယုမ်ႉယုမ်ႉၶူဝ်ၶူဝ် ပဵၼ်ၵူၼ်းတီႈၸႂ်ၵျေႃႇၸႂ်သိူဝ်း ၸႃႉ ဢမ်ႇၶီ လီဢမ်ႇသိူဝ်း ပဵၼ်ၵူၼ်းတီႈယူႇပုင်ႇမၢၼ်ႇၼႃႇ ဢမ်ႇတူၵ်းၸႂ် ဢမ်ႇတိုၼ်ႇတဵၼ်ႈ ဢမ်ႇလူႉလႃးၼႃႇ ဢမ်ႇလုၵ်ႉလၵ်ႉ ယူႇမၢၼ်ႇမၢၼ်ႇ ၵူၺ်းၵႃႈ ၼႂ်းၸႂ်ၼႆႉၵျေႃႇ ၼႂ်းၸႂ်ၼႆႉပၢင်ႇသိူင်ႇႁိူင်းဝႆႉ ၼႂ်းၸႂ်ၼႆႉ မီးတၢင်းသိူဝ်းၸႂ်တႃႇသေႇၼႃႇ မီးတၢင်းသိူဝ်းၸႂ်။ ၵွပ်ႈပိူဝ်ႈႁဵတ်းသင်ၼႆပဵၼ်ၼၼ် မၼ်းမီးတူဝ်ႁူၵ်းၼႃႇ။ ႁူၵ်းၼႆႉ ပၼ်တၢင်းသိူဝ်းၸႂ် မေႃတွႆႇတိင်ႇ မေႃလဵတ်းတိင်ႇ မေႃႁွင်ႉၵႂၢမ်းပၢၼ်ၵဝ်ႇပၢၼ်မႂ်ႇ မေႃၵႃႈ မေႃဝႅၼ် မေႃၸပ်း ၵပ်းပျႃႇလင်ႇၵႃႇ တႅမ်ႈၸိူင်းတႅမ်ႈဝွၵ်း မေႃႁဵတ်းပိင်ႇၺႃႇပၢႆးမွၼ်း ၵူႈမဵဝ်းမဵဝ်းၼႆႉ ပဵၼ်တူဝ်ႁူၵ်း။ ၵမ်းၼႆႉ တူဝ်ၵဝ်ႈၼႆႉ ပေႃးၵႂႃႇၸပ်းဢီႈသင်ၼႆၼႆႉ တူဝ်ၵဝ်ႈၼႆႉ သမ်ႉၵႂႃႇၽိူမ်ႉႁႅင်းပၼ်ပိူၼ်ႈသၢမ်တဝ်ႈၶႃႈ။ ႁႅင်းလိူဝ်မႃးထႅင်ႈသၢမ်တဝ်ႈၶႃႈ။ ပေႃးတူဝ်ၵဝ်ႈၼႆႉ ၵႂႃႇၸပ်းသင်ၼႆ တေႁႅင်းမႃးလိူဝ်သၢမ်တဝ်ႈ သၢမ်တဝ်ႈလႄႈၶႃႈ။ ၵႂၢမ်းတႆးဝႃႈ သၢမ်ပုၼ်ႈၼေႃႈ။ တူဝ်ၵဝ်ႈၼႆႉ ပေႃးၵႂႃႇၸပ်းတူဝ်လႂ်ၼႆ မၼ်းတေၵႂႃႇၸွႆႈပိူၼ်ႈလီၶိုၼ်ႈမႃးထႅင်ႈသၢမ်ပုၼ်ႈၼႃႇ။ ႁႅင်းမၼ်းၼႆႉ ႁႅင်းတူဝ်ၵဝ်ႈၼႆႉ ၵႂႃႇၸွႆႈပိူၼ်ႈထႅင်ႈသၢမ်ပုၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈၶႂ်ႈလႆႈၵဝ်ႈၼႃႇ၊ ၵဝ်ႈၼႆႉ ၽႂ်ၵေႃႈၶႂ်ႈလႆႈၼႃႇ။ ၵွပ်ႈပိူဝ်ႈဝႃႈ ၵဝ်ႈၼႆႉ ၵႂႃႇၸွႆႈႁႂ်ႈတၢင်ႇတူဝ်ၼႆႉ လီၶိုၼ်ႈမႃးထႅင်ႈသၢမ်ပုၼ်ႈၼၼ်ႉၶႃႈၼႃႇ။ ပေႃးတၢင်ႇတူဝ်ၼၼ်ႉ ပဵၼ်တူဝ်ႁၢႆႉၼႆၵေႃႈ ႁၢႆႉထႅင်ႈသၢမ်ပုၼ်ႈ၊ ပေႃးတၢင်ႇတူဝ်ၼၼ်ႉ ပဵၼ်တူဝ်လီၼႆၵေႃႈ ပေႃးၵႂႃႇၸပ်းၽႂ်ၵေႃႈ ၼႆၵေႃႈ လီထႅင်ႈသၢမ်ပုၼ်ႈ။ ၵဝ်ႈၼႆႉ ၵႂႃႇတိူဝ်ႉၽႂ် ၵႂႃႇၸပ်းၽႂ်ၵေႃႈ မၼ်းၵႂႃႇႁဵတ်းႁႂ်ႈ ပေႃးႁၢႆႉၵေႃႈ ႁၢႆႉထႅင်ႈသၢမ်ပုၼ်ႈ၊ ပေႃးလီၵေႃႈ လီထႅင်ႈသၢမ်ပုၼ်ႈ ၸိူင်ႉၼႆၶႃႈ။ ၵဝ်ႈၼႆႉသမ်ႉ ၵွပ်ႈပိူဝ်ႈၸိူင်ႉၼၼ်ၼႆ 6996 ၼႆႉ ႁူၵ်းၼႆႉလီ ပဵၼ်တူဝ်ငိုၼ်း၊ ႁူၵ်းၼႆႉ ပဵၼ်တူဝ်ငိုၼ်း ငိုၼ်းတႄႉတႄႉၼႆႉ ငိုၼ်းဢၼ်ႁဝ်းလႆႈယိပ်းၼႆႉၼႃႇ ႁူၵ်းၼႆႉၼႃႇ။ ဢမ်ႇၸႂ်ႈၸႃႇလၢင်းၼႃႇ ပဵၼ်တူဝ်ႁဝ်းလႆႈယိပ်းဢဝ် လဵဝ် တူဝ်ငိုၼ်း ငိုၼ်းမၢၼ်ႈ ငိုၼ်းထႆး ငိုၼ်းၶႄႇ ငိုၼ်းၵလႃး ငိုၼ်းတေႃႇလႃႇ ငိုၼ်းဢမေႇရိၵၢၼ်ႇ ငိုၼ်းၵူႈမဵဝ်းမဵဝ်းဢႃႉ ငိုၼ်းငိုၼ်းၶမ်းၶမ်းၼႆႉၼႃႇ ပဵၼ်ဢၼ်ႁဝ်းလႆႈယိပ်း ဢမ်ႇၸႂ်ႈၸႃႇလၢင်းၵူၺ်း ၼႂ်းတူဝ်ႁူၵ်းၼႃႇ။ တင်းတူဝ်ႁူၵ်း တင်းတူဝ်ၵဝ်ႈ မႃးၸပ်းၵၼ်ၼေႃႈ။ ၵမ်းၼႆႉ ၵူႈထီႉၵဝ်ႈၶႃႈ ၵူႈထီႉၵဝ်ႈ ၵူႈထီႉၵဝ်ႈၼႆႉ မႃးထိုင် ၽူႈမီးပိင်ႇၺႃႇၼႃႇဝႃႈ။ ပေႃးၽႂ်ၶႂ်ႈပဵၼ်ၵူၼ်းမီးပိင်ႇၺႃႇ ပေႃးၽႂ်ၶႂ်ႈပဵၼ်ၵူၼ်းမီးတၢင်းႁူႉ ပေႃးၽႂ်ၶႂ်ႈပဵၼ်ၵူၼ်းတီႈ မေႃဢုပ်ႇ မေႃလၢတ်ႈ မေႃသင်ႇ မေႃသွၼ် မေႃၶႆႈ မိူၼ်ၸိူင်ႉၼင်ႇဝႃႈ ၶႆႈသိုၵ်းပိုၼ်း ပဵၼ်ဝၼ်းပဵၼ်ဝၼ်းၵေႃႈ ဢမ်ႇယဝ်ႉလႆႈ တႅမ်ႈဝွၵ်း တႅမ်ႈၸိူင်း တႅမ်ႈသိုၵ်းပိုၼ်း ပဵၼ်လိူၼ်ပဵၼ်ပီၵေႃႈ ဢမ်ႇသဵင်ႈလႆႈ။ ၵွပ်ႈဝႃႈ ပိင်ႇၺႃႇၶဝ်ၼႆႉ ပိင်ႇၺႃႇၶဝ်ၼႆႉ မၼ်းပေႃႇမႃးၼႂ်းၵွၵ်းႁူဝ်ၶဝ်ၼႆႉၼႃႇ မၼ်းဢမ်ႇသဵင်ႈလႆႈပွၵ်ႈ။ ပိင်ႇၺႃႇၶဝ်ၼႆႉ မၼ်းတူဝ်းတွၼ်းယူႇ မၼ်းပၢင်ႇသိူင်ႇႁိူင်းၼႂ်းဢွၵ်းၶဝ်ၼႆႉ။ ပေႃးၽႂ်ၶႂ်ႈပဵၼ်ၵူၼ်းမီးပိင်ႇၺႃႇၼႃႇ ယဝ်ႉၵေႃႈ ပဵၼ်ၵူၼ်းမီးငိုၼ်းၸွမ်း၊ ယဝ်ႉၵေႃႈ ပဵၼ်ၵူၼ်းလၵ်းလႅမ်ၸွမ်း၊ ယဝ်ႉၵေႃႈ ပဵၼ်ၵူၼ်းတီႈပိူၼ်ႈႁၵ်ႉ ပိူၼ်ႈၵမ်ႉထႅမ် ပိူၼ်ႈယုၵ်ႉယွင်ႈ ပိူၼ်ႈၵျိူၵ်ႈ ပိူၼ်ႈႁူမ်ၸူမ်းထူၼ်ႈၼႃႇ။ ပေႃးၽႂ်ၶႂ်ႈပဵၼ်ၵူၼ်းၸိူင်ႉၼၼ်ၵေႃႈ ၸႂ်ႉတူဝ်ၼပ်ႉ 4554 ဝႆႉတၢင်းလင်ၶႃႈၼႃႇ။ တူဝ်ၼပ်ႉ 5445 ၼႆႉ ပဵၼ်ၵူၼ်းမီးပိင်ႇၺႃႇ တူဝ်းၵူႈဝၼ်း ၵူႈလိူၼ် ၵူႈပီၶႃႈ၊ တူဝ်းၵူႈၶိင်ႇၵူႈယၢမ်းၶႃႈ ပိင်ႇၺႃႇတၢင်းႁူႉၼႆႉၼႃႇ။ ၵမ်းၼႆႉ ၵမ်း ဢၵျူဝ်းၽွၼ်းလီမၼ်းသမ်ႉ ပေႃးပဵၼ်ၽူဝ်မေးၵၼ်ၼႆ ဢဝ်ၵၼ်ၼႆၼႃႇ၊ ပေႃးပဵၼ်ၽူဝ်မေးၵၼ် ဢဝ်ၵၼ်ၼႆ ပေႃးဝႃႈ တူဝ်ၼပ်ႉသွင်တူဝ် ပဵၼ် 4554 တၢင်းလင် ပေႃးၼႆ ၶဝ်ၽူဝ်မေးၼႆႉ ႁၵ်ႉၵၼ်ၼႃႇ။ တေႃႇၸူဝ်ႈသၢၵ်ႈ ၶဝ်ဢမ်ႇပႅတ်ႈၵၼ်ၶႃႈ။ ယဝ်ႉၵေႃႈ ၶဝ်ဢမ်ႇၽိတ်းၵၼ် ၶဝ်ဢမ်ႇထဵင်ၵၼ် ၶဝ်ဢမ်ႇလႃႇၵၼ် ၶဝ်ဢမ်ႇပေႃႉၵၼ် ၶဝ်မေႃႁၵ်ႉၵၼ် ၶဝ်မီးပိင်ႇၺႃႇ တင်းသွင်ၵေႃႉ ႁေ မေႃလၢတ်ႈတေႃႇၵၼ် မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃပူၵ်းပွင်ၼႃႈႁိူၼ်း မေႃဝၢင်းၽႅၼ် ၵၢၼ်ငၢၼ်းၵၢၼ်ၼႃႈႁိူၼ်းၶဝ် ၶိုၼ်ႈယႂ်ႇမႂ်ႇသုင် ၼႃႈႁိူၼ်းမူၼ်ႈၼႃႇ ၵူၼ်းသမ်ႉပေႃးၶွႆ ပိူၼ်ႈသမ်ႉပေႃးဢၢမ်း။ ဢၼ်ၼႆႉပဵၼ်တူဝ်ၼပ်ႉ 4554 ၶႃႈ။ ဢဝ်ဝႆႉတၢင်းလင်သွင်တူဝ်ၶႃႈၼႃႇ ပေႃႈမႄႈပီႈၼွင်ႉၶဝ် မီးငိုၼ်း မီးၶမ်း မီးပိင်ႇၺႃႇ ပိူၼ်ႈႁၵ်ႉ ပိူၼ်ႈၸူမ်း ပိူၼ်ႈလူဝ်ႇ ပိူၼ်ႈၵျိူၵ်ႈ ယဝ်ႉၵေႃႈ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းမီးပိင်ႇၺႃႇ တူဝ်းတွၼ်းတႃႇသေႇၼႃႇၶႃႈၼေႃႈ။ တူဝ်ၼပ်ႉ 4554 ၼႃႇၶႃႈၼႃႇ။ သီႇ ပဵၼ်ပုတ်ႉထႁူး၊ ႁႃႈ ပဵၼ်ၵျႃႇသပတေးၼႃႇ။ သီႇ ပဵၼ်ဝၼ်းပုတ်ႉ၊ ႁႃႈ ပဵၼ်ဝၼ်းၽတ်းၶႃႈ ပေႃႈမႄႈပီႈၼွင်ႉၶဝ်။ ပေႃး ပွင်းၵၼ်လႆႈတူဝ်ၵဝ်ႇၶႃႈ။ ၵမ်းၼႆႉ သမ်ႉမႃးထိုင် ၵူႈထီႉ 10 ၶႃႈၼေႃႈ။ ၵူႈထီႉ 10 ၶႃႈ။ ၵူႈထီႉ 10 ၵူႈထီႉ 10 ၼႆႉၵေႃႈ ပဵၼ် 9559 ၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဢဝ်ဝႆႉတၢင်းလင် ၼႂ်းမၢႆၽူင်းႁဝ်းၼႆႉ ႁႂ်ႈပဵၼ်သွင်တူဝ်တၢင်းလင်သုတ်း ပေႃးၼႆ 9559 ၼႆႉ ပဵၼ်ၵူၼ်းမေႃပွႆႇဝၢင်းၶႃႈ။ ပဵၼ်ၵူၼ်းမေႃပွႆႇဝၢင်း ၶႂၢင်းလွတ်ႈပၼ်။ သမ်ႉပေႃးဝႃႈ လွင်ႈသင်ပေႃႇမႃးၼႆၵေႃႈ ၶဝ်ဢမ်ႇတူၵ်းၸႂ် ၶဝ်ဢမ်ႇတိုၼ်ႇတဵၼ်ႈ ၶဝ်ဢမ်ႇၵိုင်ႉၵၢင်ႉ ၶဝ်တေမီးသတိ ဝီႇရိယလီ သတိပိင်ႇၺႃႇလီႁေ ၶဝ်တေၵွႆႈၵွႆႈၸဵၼ်းၸႃး ၵွႆႈၵွႆႈလၢတ်ႈ ၵွႆႈၵွႆႈၵႄႈၶႆ ပၼ်ႁႃၵူႈမဵဝ်းၵူႈမဵဝ်းၼႆႉ ၶဝ်ၵႄႈၶႆလႆႈၶႅမ်ႉလႅပ်ႈတႄႉတႄႉၶႃႈ။ ယဝ်ႉၵေႃႈ ၵၢၼ်ငိုၼ်းၵေႃႈလီၼႃႇ ငိုၼ်းၼႆႉ ပေႃးၶဝ်ႈမႃးယဝ်ႉ မၼ်းတေႃႇတေႃႇဢွၵ်ႇယဝ်ႉဢႃႈၼႃႇ 95 ၼႆႉ 59 ၼႆႉ ပေႃးၶဝ်ႈမႃးယဝ်ႉၵေႃႈ ၼဵဝ်မၼ်းၶီႈၸိုင်ႉဢႃႈ မၼ်းဢွၵ်ႇၶိုၼ်းငၢႆႈငၢႆႈဢႃႈ။ ၵဵပ်းငိုၼ်းယူႇ ၵဵပ်းငိုၼ်းလႆႈ ႁွမ်ငိုၼ်းလႆႈ ၸူႉငိုၼ်းလႆႈ ၵၢၼ်ငိုၼ်းၼႆႉၵေႃႈလီၼႃႇ။ ယဝ်ႉၵေႃႈမီးလၢပ်ႈၶႃႈ မီးလၢပ်ႈ ၵႆႉပွၵ်ႈထီႇ ၵႆႉပွၵ်ႈထီႇ ၵႆႉတိူဝ်ႉထီႇ ႁဵတ်းသင်ၼႆပဵၼ်ၼၼ် ပိူၼ်ႈဝႃႈ 9559 ၼႆႉ ပဵၼ်တူဝ်ၼပ်ႉ ၸဝ်ႈမျၢတ်ႈၼႃႇၶႃႈ။ 9559 ၼႆႉၼႃႇ ပဵၼ်တူဝ်ၼပ်ႉၸဝ်ႈမျၢတ်ႈ။ ၸဝ်ႈမျၢတ်ႈဢၼ်ဝႃႈၼၼ်ႉ ၽႂ်ဢမ်ႇႁၼ်တူဝ်ၼႃႇ။ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈၼေႃႈ ၶုၼ်ၽီၶုၼ်သၢင်မျၢတ်ႈ ဢၼ်လႂ်မျၢတ်ႈမျၢတ်ႈ ဢၼ်လႂ်မဵဝ်းမီးၽုင်းတၶူဝ်း ဢၼ်လႂ်မီးသိၼ်မီးထမ်း ဢၼ်လႂ်မီးၵတိသဵတ်ႈၸႃႇ ဢၼ်ထွတ်ႈဢၼ်မျၢတ်ႈ တင်းလူင်တင်းလၢႆ ၸိူဝ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ၸဝ်ႈမျၢတ်ႈ။ ႁဵတ်းလႄႈ တူဝ်ၼပ်ႉ 9559 ၼႆႉ မၼ်းပဵၼ်တူဝ်ၼပ်ႉၸဝ်ႈမျၢတ်ႈ။ ၵူၼ်းဢၼ်ၸႂ်ႉတူဝ်ၼပ်ႉ 9559 ၼႆႉၵေႃႈ ၵျိူၵ်ႈဝႆႈၽြႃး ၵျိူၵ်ႈလွင်းသွမ်း ၵျိူၵ်ႈလူႇၵျိူၵ်ႈတၢၼ်း ၵျိူၵ်ႈႁဵတ်းတၢင်းလီ ၶဝ်ၵေႃႈလၢပ်ႈလီၼႃႇ ၼႃႇ ၵႆႉၵႆႉပွၵ်ႈထီႇ ယဝ်ႉၵေႃႈ မီးသတိပိင်ႇၺႃႇ တႃႇတေလၢတ်ႈသင်ၵေႃႈ ၶဝ်ဢမ်ႇၵိုင်ႉၵၢင်ႉလၢတ်ႈ၊ တႃႇတေတႅပ်းတတ်းပၼ်ႁႃၸိူင်ႉႁိုဝ်ၵေႃႈ ၶဝ်ဢမ်ႇၵိုင်ႉၵၢင်ႉတူၵ်းၸႂ်၊ ၶဝ်ဢမ်ႇၵိုင်ႉၵၢင်ႉတႅပ်းတတ်းသေမဵဝ်း၊ ၶဝ်တေၸႂ်ႉသတိပိင်ႇၺႃႇၶဝ် ဝူၼ်ႉႁႂ်ႈလွပ်ႈၶွပ်ႇ ၸေးၸွတ်ႇယဝ်ႉ ၸင်ႇၵွႆႈလၢတ်ႈ ၸင်ႇၵွႆႈတတ်းသိၼ်ၸႂ်ဢွၵ်ႇမႃး။ ၶေႃႈၵႂၢမ်းဢၼ်ၶဝ်လၢတ်ႈဢွၵ်ႇမႃးၵေႃႈ ပဵၼ်ၶေႃႈၵႂၢမ်း တီႈၶဝ်ထတ်းသၢင်ယဝ်ႉဝႃႈ ၸိုဝ်ႈၸႂ်ႈယဝ်ႉ ၵိုင်ႇလၢတ်ႈၸိူင်ႉၼႆဢႃႈၼႆ ၸင်ႇၵွႆႈလၢတ်ႈ။ ၸိူင်ႉၼၼ် တူဝ်ၼပ်ႉ ၽႂ်လႂ်မီး 95 ဢမ်ႇၼၼ်ၵေႃႈ 59 ယူႇတၢင်းလင်သွင်တူဝ်ၼႃႇ ဢၼ်ၼႆႉၵေႃႈ ပွင်ႇဝႃႈ လီတႄႉတႄႉၶႃႈၼႃႇ လီတႄႉတႄႉ။ ၵၢၼ်ငိုၼ်းလီ လၢပ်ႈလီ ပၢႆးယူႇလီၶႅမ်ႉ ယဝ်ႉၵေႃႈ ၸႂ်လီ ၵဵပ်းငိုၼ်းယူႇ။ ၶိုၼ်းဢၢၼ်ႇၶိုၼ်းၶႃႈၼေႃႈ။ ၼိုင်ႈ 3663၊ သွင် 4224၊ သၢမ် 1551၊ သီႇ 5335၊ ႁႃႈ 6116၊ ႁူၵ်း 6556၊ ၸဵတ်း 4664၊ ပႅတ်ႇ 9669၊ ၵဝ်ႈ 4554၊ 10 5995။ ၼႂ်း 10 ၵူႈၼႆႉ ပေႃႈမႄႈပီႈၼွင်ႉႁဝ်းၶဝ် ၽႂ်လႂ်မီးၼႆၵေႃႈ ယိၼ်းလီၸွမ်း ႁူမ်ၸူမ်းၸွမ်း တႄႉတႄႉၶႃႈ။ သင်ဝႃႈဢမ်ႇပႆႇမီးၼႆၵေႃႈ ပေႃးၶႂ်ႈလႅၵ်ႈၵေႃႈ လႅၵ်ႈ ၵမ်ၸႂ်သူၸဝ်ႈၼႃႇ ၵမ်ၸႂ်သူၸဝ်ႈ။ ၶႂ်ႈလႅၵ်ႈၵေႃႈ လႅၵ်ႈၶႂ်ႈလီ၊ ပေႃးဢမ်ႇၶႂ်ႈလႅၵ်ႈၵေႃႈ ယူႇတီႈၸႂ် ဢမ်ႇဝႃႈသင်ၼႃႇ။ ပိူၼ်ႈဝႃႈ ၵၢမ်ႇၽႂ်ၵၢမ်ႇမၼ်း ၼႃႇ၊ ဝူတ်ႈၽႂ်ဝူတ်ႈမၼ်း၊ ၵုသူဝ်ႇၽႂ်ၵုသူဝ်ႇမၼ်း ၼႃႇ။ ၵူၼ်းမီးၵုသူဝ်ႇၵေႃႈ ၵုသူဝ်ႇပႃးၵႂႃႇႁွတ်ႈတီႈလီ၊ ၵူၼ်းမီးဝူတ်ႈၵေႃႈ ဝူတ်ႈမၼ်းပႆႇပေႉ မၼ်းၵေႃႈလူဝ်ႇၶၢမ်ႇဝူတ်ႈမၼ်းထႅင်ႈ။ ၸိူင်ႉၼင်ႇၼၼ်လႄႈ သမ်ႉပေႃးဝႃႈ ပူႇသြႃႇမႃးလၢတ်ႈမႃးတၢင်ႇပျႃး ဢၼ်လီတၢၼ်ႇႁိုဝ်ၵေႃႈယဝ်ႉ ၵူၼ်းၵေႃႉတီႈမီးဝူတ်ႈၼၼ်ႉ ၶဝ်တိုၼ်းဢမ်ႇသူၼ်ၸႂ်၊ ၶဝ်တိုၼ်းဢမ်ႇဢဝ်သႂ်ႇၸႂ်၊ ၶဝ်တိုၼ်းဢမ်ႇယွမ်းလႅၵ်ႈ။ ၵွပ်ႈပိူဝ်ႈဝႃႈ ၶဝ်မီးဝူတ်ႉထုၶၢမ်ႇ ၸၢတ်ႈၵွၼ်ႇဝၼ်းလင် ၶဝ်ႁဵတ်းဝႆႉလႄႈ ၸၢတ်ႈၼႆႉႁဵတ်းလႆႈထုၵ်ႇၶၢမ်ႇ ၵၢမ်ႇဢၵျွင်းဝူတ်ႉၶဝ် ပႆႇပေႉ ပႆႇထိုင်ၶိင်ႇလႅၵ်ႈ ၶဝ်ၵေႃႈဢမ်ႇလႅၵ်ႈ ပိူၼ်ႈလၢတ်ႈၶဝ်ၵေႃႈဢမ်ႇယုမ်ႇ ၸိူင်ႉၼၼ်ၵေႃႈပဵၼ်ဝူတ်ႉ။ ၵူၼ်းဢၼ်မီးၵုသူဝ်ႇသမ်ႉ သွၵ်ႈႁႃၼင်ႇႁိုဝ်တေၺႃးဢၼ်လီ ၶတ်းၸႂ်ႁႃၼင်ႇႁိုဝ်တေၺႃးဢၼ်လီ ပေႃးလႆႈယိၼ်းဝႃႈ သြႃႇလၢတ်ႈဝႃႈၸိူင်ႉၼႆလီၼႆၵေႃႈ ၶတ်းၸႂ်ႁႃႁႂ်ႈလႆႈ။ မိူဝ်ႈလႆႈမႃးယဝ်ႉၵေႃႈ ယုမ်ႇယမ် ဢဝ်ၵႂႃႇလွင်းသွမ်းလွင်းပၢၼ်း ဢဝ်ၵႂႃႇဝႆႈၽြႃး ဢဝ်ၵႂႃႇပျႃး ဢမဵဝ်းထွတ်ႈမဵဝ်းမျၢတ်ႈဝႃႈ ၶႃႈလႆႈမၢႆၽူင်းမႂ်ႇမႃးယဝ်ႉ တူဝ်ၼႆႉ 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 လၢတ်ႈၼႄပိူၼ်ႈ လၢတ်ႈၼႄၸဝ်ႈထွတ်ႈၸဝ်ႈမျၢတ်ႈၼႃႇ လၢတ်ႈၼႄၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ လၢတ်ႈတီႈႁဝ်းၵႂႃႇလူႇၵႂႃႇတၢၼ်း ၵႂႃႇလွင်းသွမ်းၸိူဝ်းၼႆႉ မိူဝ်ႈႁဝ်းၵႂႃႇပွႆႇပႃၸိူဝ်းၼႆႉ မိူဝ်ႈႁဝ်းၵႂႃႇႁဵတ်းတၢင်းလီၸိူဝ်းၼႆႉ ႁဝ်းၵေႃႈလၢတ်ႈ ပိူဝ်ႇထူဝ်းႁဝ်းၸွမ်း လၢတ်ႈၼႂ်းၸႂ်ႁဝ်းၵေႃႈလႆႈ လၢတ်ႈၼႄမၼ်းၵေႃႈလႆႈၼႃႇ။ ပေႃးၼႆမၼ်းမီးပုၼ်ႇ ပေႃးမၼ်းမီးပုၼ်ႇၼႆၼႆႉ မၢႆၽူင်းၼႆႉ မၼ်းၵိၼ်ပုၼ်ႇ မၼ်းၵိၼ်ၵုသူဝ်ႇ ႁႄႉၸင်ႇၵွႆႈၸွႆႈႁဝ်းလႆႈ။ ၵူၼ်းႁဝ်းၼႆႉသမ်ႉ ၵိၼ်ၶဝ်ႈ ၵိၼ်ၽၵ်း ၵိၼ်ၼိူဝ်ႉ ၵိၼ်ပႃ ၵိၼ်ဢႃႇႁႃႇရ ၵူႈမဵဝ်း ၸင်ႇၵွႆႈမီးႁႅင်း ထၢတ်ႈလေးပႃး ၵႂႃႇမႃးပႆ ႁဵတ်းသၢင်ႈတူင်ႉၼိုင်လႆႈၼႃႇ ၵူၼ်းႁဝ်းၼႆႉ။ ၵူၺ်းၵႃႈ တူဝ်ၼပ်ႉၼႆႉ ၶဝ်သမ်ႉၵိၼ်ၵုသူဝ်ႇ။ ပေႃးႁဝ်းၶႂ်ႈႁႂ်ႈႁႅင်း မၢႆၽူင်းႁဝ်းၼႆႉ ႁဝ်းလူဝ်ႇႁဵတ်းၵုသူဝ်ႇ။ ဝႆႈၽြႃး ႁႂ်ႈႁဝ်းယၢတ်ႇၼမ်ႉ၊ လူႇတၢၼ်း ႁႂ်ႈႁဝ်းယၢတ်ႇၼမ်ႉ။ ပေႃးႁဝ်းယၢတ်ႇၼမ်ႉၼႆႉ ၶဝ်ၵေႃႈလႆႈ ႁဝ်းၵေႃႈလႆႈ။ ပေႃးႁဝ်းဝႆႈၽြႃးလၢႆလၢႆ ႁဝ်းလူႇတၢၼ်းလၢႆလၢႆ ပေႃးႁဝ်းဢမ်ႇယၢတ်ႇၼမ်ႉၼႆႉ ၶဝ်ဢမ်ႇလႆႈ ႁဝ်းလႆႈၵေႃႉလဵဝ်။ ၼၼ်ႉလႄႈ လွၵ်းလၢႆးသၢင်ႈပႃႇရမီႇ ႁႂ်ႈတူဝ်ၸဝ်ႈၵဝ်ႇ ပေႃးမီးပႃႇရမီႇၼၼ်ႉ ပေႃးဝႃႈသူၸဝ်ႈဝႆႈၽြႃးမိူဝ်ႈလႂ် ႁႂ်ႈလႆႈယၢတ်ႇၼမ်ႉ၊ ပေႃးဝႃႈသူၸဝ်ႈလူႇတၢၼ်းမိူဝ်ႈလႂ် ႁႂ်ႈလႆႈယၢတ်ႇၼမ်ႉ ဝႃႈၼႆ။ ၵုသူဝ်ႇၼၼ်ႉ လႆႈပၼ်ပႃးမၢႆၽူင်းႁဝ်း၊ လႆႈပၼ်ပႃးပေႃႈႁဝ်း မႄႈႁဝ်း ပီႈၼွင်ႉႁဝ်း ၸိူဝ်ႉၶိူဝ်းႁဝ်း၊ လႆႈပၼ်ပႃးသြႃႇသမႃးႁဝ်း ၶူးဝႃးဢၸၢၼ်ႁဝ်း ၸဵမ်ၽီ ၸဵမ်သၢင် ၸဵမ်ၵူၼ်း ၵုသူဝ်ႇဢၵျူဝ်းၵေႃႈ လႆႈပဵင်းၵၼ်ၶႃႈ ပေႃးႁဝ်းလႆႈယၢတ်ႇၼမ်ႉ။ ၵွပ်ႈၸိူင်ႉၼၼ်လႄႈ ပေႃးႁဵတ်းတၢင်းလီ ယႃႇပေလိုမ်း ႁႂ်ႈယၢတ်ႇၼမ်ႉၶႃႈၼေႃႈ။ မိူဝ်ႈၼႆႉၵေႃႈ ဢဝ်မၢႆၽူင်းလီလီ မၢႆၽူင်းမင်ႇၵလႃႇလီ မင်ႇၵလႃႇမျၢတ်ႈၼႃႇ၊ မၢႆၽူင်းမင်ႇၵလႃႇတႄႉ ပူၺ်ဢေႃႈၼႃႇ၊ မင်ႇၵလႃႇလီ မင်ႇၵလႃႇမျၢတ်ႈၼႃႇ။ မၢႆၽူင်းလီ မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈၼေႃႈ။ ဢဝ်မႃးတွၼ်ႈသူၸဝ်ႈၼႆႉၵေႃႈ သူၸဝ်ႈၵေႃႈ ၸဵၼ်းၸႃးတူၺ်း ၶႂ်ႈလႅၵ်ႈၵေႃႈလႅၵ်ႈ ဢမ်ႇၶႂ်ႈလႅၵ်ႈၵေႃႈ ယူႇတီႈၸႂ်သူၸဝ်ႈၼၼ်ႉၼႃႇၼေႃႈ။ ပုၼ်ႈတႃႇသြႃႇမိူင်းလီတႄႉ ပဵၼ်တႃႇၼၵုသူဝ်ႇ လႆႈလၢတ်ႈလူႇပၼ်သူၸဝ်ႈ ၵူႈၵေႃႉၵူႈၵူၼ်းယဝ်ႉၶႃႈယဝ်ႉ။ ယိၼ်းလီယိၼ်းၸူမ်းၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ တီႈပၼ်ႁႅင်း ၶဝ်ႈမႃးထွမ်ႇ သြႃႇမိူင်းလီလၢတ်ႈ ၵေႃႈၶႃႈၵေႃႈ ဝႆႈသႃသူၸဝ်ႈ ၼပ်ႉထိုဝ်သူၸဝ်ႈ ၼပ်ႉယမ်သူၸဝ်ႈ ၵူႈၵေႃႉၵူႈၵူၼ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း မီးၺၢၼ်ႇပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ ဝီႇရိယပိင်ႇၺႃႇ ႁင်းၽႂ်ႁင်းမၼ်းသေၵမ်းၶႃႈ။ မႂ်ႇသုင်ၶႃႈ။